မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 20 6 လိူၼ် ပီ 2023 လၵ်းၼီႈပီတႆးၶႃႈ 2117 ၼီႈၼႆႉ မိူဝ်ႈၵႆႈၼႆႉ တႄႇယဝ်ႉၶႃႈၼႃႇ ပႆႇတၼ်းလႆႈလၢတ်ႈသင်ၼႆၼႃႇၶႃႈၼေႃႈ။ ႁႂ်ႈမီး တႆးၵေႃႉထူဝ်းမႃးၼႆၶႃႈၼေႃႈ မီးပီႈၼွင်ႉၼႂ်းပိုၼ်ႉတီႈၶႃႈ ထူဝ်းမႃးၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် ၵေႃႈဢမ်ႇတၼ်းလႆႈလၢတ်ႈသင်ၼႆၶႃႈၼႃႇ ဢမ်ႇတၼ်းလႆႈလၢတ်ႈသင်ၶႃႈ။ ၼႆႉတႄႉ တႄႇမႂ်ႇၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ ၼပ်ႉယမ် သင်ႇၶႃႇယႃႇၼေႃႈၶႃႈ ပေႃႈမႄႈၵူၼ်းမိူင်းႁဝ်းၶႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈ ၼႂ်းမိူင်းတႆး 55 ၸႄႈဝဵင်း ပတ်းပိုၼ်ႉ ၵူႈၸၢဝ်းၶိူဝ်းၼႆႉၶႃႈၼေႃႈ။ မႂ်ႇသုင် ပီႈၼွင်ႉၼွၵ်ႈမိူင်းၼႂ်းမိူင်း ၵေႃႉပၼ်ႁႅင်းလႄႈ ၵေႃႉႁၵ်ႉလႄႈ ၵေႃႉၸင်းၼႆႉၶႃႈၼေႃႈ။ ၵေႃႉလႃႇလႄႈ ၵေႃႉဢမ်ႇလႃႇၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ဢႃးလူဝ်း ၶႆႇၶူဝ်ၼေႃႈ။ ၶႆႇၶူဝ်တႄႉ ၶႆႇၶူဝ်ဝႃႈႁေ ၶလိပ်ႉၼႂ်းတိၵ်ႉတွၵ်ႉၵေႃႈလင် ၼႂ်းၽဵတ်ႉၵေႃႈလင်ၶႃႈၼေႃႈ။ ဢၼ်ပူၼ်ႉမႃး ဢမ်ႇလၢႆလိူၼ်ၼႆႉၶႃႈၼႃႇ ဢမ်ႇလၢႆလိူၼ် လိူၼ်ပၢႆ 2 လိူၼ် မွၵ်ႈၵၼ်ၼႆၶႃႈၼေႃႈ။ ၼႂ်းတိၵ်ႉတွၵ်ႉၼႆႉၵေႃႈ လူင်းပၼ်ၼႃႇ ပိုတ်ႇၶိုၼ်ႈၼႆႉ လႆႈႁၼ်ႁဵတ်းၼၼ်ၼႃႇ ဢၼ်ၸုမ်းပီႈၼွင်ႉၶေႃးၶဵဝ်ၶႃႈ SSPP ၶႃႈ ၵႂႃႇႁပ်ႉပီႈၼွင်ႉပၢင်သၢင်းၶမ်းၶူင်းၼႆႉၼႃႇ လိူၼ်ႈၶိုၼ်ႈၵမ်းလႂ်ၵေႃႈႁၼ် လိူၼ်ႈၶိုၼ်ႈၵမ်းလႂ်ၵေႃႈႁၼ် လွင်ႈဝႃႈဢၼ် ၶဝ်ၵႂႃႇႁပ်ႉမႃး ပီႈၼွင်ႉတၢင်းဢွၵ်ႇၶူင်း ဢလူဝ်း ၼမ်ပီႈၸႂ်ၼေႃႈ ပိူဝ်ႈၶဵဝ် ပိူဝ်ႈၶဵဝ် မိူၼ်မၢၼ်ႈၼႆလီၼေႃႈ ၶူဝ်းလဵင်းၶဝ်ၼႆႉ တင်းမၢၼ်ႈၼႆႉတႄႉ ဢၼ်လဵဝ်ၵၼ်ၼႆယူႇၼႃႇႁႃႉ ၵႂႃႇတႃႇသိၵ်ႉမိၵ်ႉမႆႈ တီႈမႃးႁူဝ်ၵူၺ်းယူႇႁႃႉ မိူၼ်ၵၼ်လီလီၼေႃႈ ၶဵဝ်ၸဝ်ႈငဝ်း ၶဵဝ်မူတ်း ၸွမ်းၽင်ႇၼမ်ႉၶူင်းၼၼ်ႉၼႃႇ ၶဵဝ်ပဵၼ်မူတ်းၼႃႇၼေႃႈ။ SSPP ႁဝ်းၵေႃႈႁၼ်ၶဵဝ် ဝႃႉပၢင်သၢင်း UWSA ႁဝ်းၵေႃႈၶဵဝ် မၢၼ်ႈၵေႃႈႁၼ်မႃးၶဵဝ် ဢလူဝ်း ၶဵဝ်ပဵၼ်မူတ်းၼေႃႈ။ ၵႂႃႇႁပ်ႉဢႃႈ လိူၼ်ႈၶိုၼ်ႈ လိူၼ်ႈၶိုၼ်ႈၵေႃႈႁၼ်ဢူႈ ပီႈၼွင်ႉပၢင်သၢင်းၶဝ်မႃး ၶမ်းၶူင်းမႃး SSPP ၶူဝ်းၶဵဝ်ၵႂႃႇႁပ်ႉ ဢလူဝ်း ၼမ်ပီႈၸႂ်ၼေႃႈ မၢၵ်ႇပွမ်း မၢၵ်ႇၵွင်ႈဝႃႈ ဢီႈသင် မႃးဢီႈသိင်ဝႃႈ ဢလူဝ်း တဵမ်သဵင်ႈဢႃႈၼႃႇ တေဢဝ်မႃးတိုၵ်းဢီႈသင်ဢႃႈၼႃႇ တေဢဝ်မႃးဢဝ်မိူင်းတႆးဢႃႈ တေမႃးဢဝ်မိူင်းတႆးၵူၼ်းၶေႃဢႃႈ ၼႆႉ ဢမ်ႇႁၼ်ၵူၼ်းၶေႃၵေႃႈ မႃးၼႃႇ မႃးႁၼ်ၼႃႇ ၶဵဝ်ပဵၼ်မူတ်းၸွမ်းၽင်ႇၶူင်းဢႃႈၼေႃႈ။ ၽင်ႇၶူင်း ၼမ်ႉၶူင်းတၢင်းၼၼ်ႉ ပေႃးႁၼ်ယႂ်ႇ ႁၼ်ၵႂၢင်ႈ မိူၼ်တႃႈသူပ်းတဵင်းၼႆႉၼေႃႈ။ တႃႈသူပ်းတဵင်းၼႆႉ တူၺ်းၼႆႉ ႁွင်ႉတူၺ်းၵႂႃႇ ၽႂ်ဢူၼ်ႈၼႆႉ ႁၼ်ၵႂၢႆးတူဝ်လဵၵ်ႉလဵၵ်ႉဢႃႈၼႆႉ ပဵင်းႁူဝ်မႄႈမိုဝ်းဢေႃႈ။ ၽင်ႇၶူင်းတၢင်းတႃႈသူပ်းတဵင်းၼႆႉ ၽင်ႇၶူင်းတၢင်းပၢင်သၢင်းၼႆႉ ဢမ်ႇပေႃးၵိတ်ႇဢႃႈၼေႃႈ ဢမ်ႇပေႃးႁၼ်ၵႂၢင်ႈဢႃႈၼေႃႈ။ ယၢမ်ႈႁၼ်ၼႂ်းပွၵ်ႈဢႃႈၼႃႇ။ ဢေႃႈ ယၢမ်ႈႁၼ်တႃႈသူပ်းတဵင်းၵူၺ်းၼႃႇ။ တႃႈၵေႃႉၼႆႉ တႃႈယၢင်ႇဢၼ်ၼၼ်ႉ တၢင်းမိူင်းတူၼ်ၼႆႉ ႁၼ်ၼၼ်ႉၵူၺ်းၼႃႇ ၼေႃႈ။ ဢဝ်ၶဵဝ်ၸဝ်ႈငဝ်းသဵင်ႈ တေပူၼ်ႉမႃးမွၵ်ႈလိူၼ်လိူၼ်ပၢႆၼႆႉၵွၼ်ႇၼေႃႈ။ ဢၼ်မိူဝ်ႈတေၽွင်းမႃးယိုဝ်းတင်း ဢၼ်ၼၼ်ႉလႄႈၵေႃႈ လွႆတိင်ႇ လွႆတိူင်ႇ လွႆတွင်ႇ ၶဝ်ၸိူဝ်းၼႆႉၵွၼ်ႇၼေႃႈ။ လွႆတိင်ႇ လွႆတွင်ႇ ဢၼ်ၼၼ်ႉၼႃႇ ၸမ်ၵၼ်ၼေႃႈ။ ပိူၼ်ႈၸင်ႇမိူဝ်းၶိုၼ်းႁႃႉၼႆၼေႃႈ။ ၶႂ်ႈထၢမ်မႄႈ SSPP ဢဝ်လူး ၸင်ႇမၼ်းမိူဝ်းၶိုၼ်းႁႃႉ တီႈသူႁပ်ႉမႃးၼၼ်ႉ ၸင်ႇသူမိူဝ်းသူင်ႇၶိုၼ်းႁႃႉ။ ပေႃးႁဝ်းႁပ်ႉမႃးၵေႃႈ ႁဝ်းတွင်ႈမိူဝ်းသူင်ႇၶိုၼ်းပိူၼ်ႈၼႃႇ။ လူဝ်ႇလႆႈမိူဝ်းသူင်ႇဢႃႈ ယၢင်ႇသူမိူဝ်းသူင်ႇဢႃႈ ႁႃႉ လူဝ်ႇလႆႈမိူဝ်းသူင်ႇၶိုၼ်းပိူၼ်ႈၼၼ်ႉၼႃႇ။ သူႁပ်ႉမႃးလူး သူလႆႈမိူဝ်းသူင်ႇဢႃႈ ႁႅင်းဢႃႈ မိူဝ်းသူင်ႇဢႃႈ မိူဝ်းသူင်ႇလႄႈ မိူင်းတႆးၵေႃႈ သူဢမ်ႇဢဝ် သူဢမ်ႇဢဝ်လူး။ လႆႈႁၼ်ၶဝ် ပိူၼ်ႈပီႈၼွင်ႉၶဝ်တၢင်ႇလူင်းၼေႃႈ မိူဝ်ႈ 2015 ၼၼ်ႉၼႆဝႃႇ မိူဝ်ႈ 2015 ၼၼ်ႉၼႃႇ ၶဝ်လႆႈမိူဝ်းႁပ်ႉ လုၵ်ႈဢွၼ်ႇႁူင်းႁဵၼ်း ဢၼ်ပၢႆႈၽေးတီႈၼႂ်းဝၢၼ်ႈႁႆးၼၼ်ႉၼႆဝႃႈ ပႃးမၼ်းၵေႃႉၼိုင်ႈၼႆဝႃႈၼႃႇ။ ဢလူဝ်း ယႃႇဝႃႈၶႃႈ ယႃႇဝႃႈ ပေႃးဝႃႈ SSPP ႁဝ်းၼႆႉ ယိုဝ်းမၼ်းဢဝ်ၼႃႇ မၼ်းတေဢဝ်ၶၢမ်ႇၵွၵ်းႁူမၼ်းပႆတၢင်းၵူၺ်းဝႃႈ မၼ်းဢဝ်တိၼ်မၼ်းပႆတၢင်းယဝ်ႉၼႆဝႃႈၼႃႇ။ မၼ်းတေဢဝ်ၵွၵ်းႁူပႆတၢင်းၵူၺ်းဝႃႈ မၼ်းတေဢဝ်တိၼ်မၼ်းပႆတၢင်းယဝ်ႉဝႃႈ။ ပေႃးဝႃႈ SSPP ဝၢၼ်ႈႁႆးႁဝ်း ယိုဝ်းမၼ်းၼၼ်ႉၼႃႇၼႃႇ ၶဝ်လမ်ၼမ်ႉယၵ်ႉမိုဝ်းၵၼ် ၼႆ ႁဝ်းၶႃႈလႆႈႁူႉလႆႈႁၼ်လႆႈႁူႉမႃးၵပ်းဢူၵ်းဢေႃယဝ်ႉဝႃႈၼႃႇ လႆႈႁၼ်မႃးၵပ်းတႃယဝ်ႉဝႃႈၼႆဝႃႈၼႃႇ။ ဢၼ်တီႈပိူၼ်ႈ မိူဝ်ႈ 2015 ၼၼ်ႉၼႃႇၼႃႇ ၶဝ်လႆႈမိူဝ်းႁပ်ႉ ၵူၼ်းပၢႆႈၽေး လုၵ်ႈဢွၼ်ႇပၢႆႈၽေးယူႇႁူင်းႁဵၼ်း တီႈဝၢၼ်ႈႁႆးဝႃႈၼႃႇ။ ဢလူဝ်း ႁပ်ႉမႃးယူႇတၢင်းမိူင်းၶုၼ် တၢင်းမိူင်းၵိုင်ၼႆႉၼႆဝႃႈၼႃႇ ႁပ်ႉမႃးယူႇတၢင်းမိူင်းၶုၼ် တၢင်းမိူင်းၵိုင်ၼႆႉၼႆဝႃႈၼႃႇ ႁပ်ႉမႃးလုၵ်ႈဢွၼ်ႇႁူင်းႁဵၼ်းပၢႆႈၽေး တီႈဝၢၼ်ႈႁႆးၼၼ်ႉၼႆႉ မိူဝ်ႈ 2015 ၼၼ်ႉၼႆဝႃႈၼႃႇ။ မၼ်းၵေႃႈလႆႈႁူႉမႃးဝႃႈ ဢေႃႈ ယႃႇပေထၢင်ႇဝႃႈ ဢၼ်ဝႃႈဝၼ်းမိူဝ်ႈၼႆႉၼႆႉ မၼ်းလႆႈသိုပ်ႇႁႅင်းသိုၵ်း မိူဝ်းတင်ႈၵွင်ႈလူင်ၵွင်ႈဢွၼ်ႇ တႃႇတေဝႃႈတေယိုဝ်း SSPP ၶဝ် SSPP ၶဝ်ၵေႃႈတေဢၼ်ယိုဝ်းမၼ်း တေဢမ်ႇဢၼ်ထွႆ တေဢၼ်ယိုဝ်းဝႃႈၼၼ်။ ဢၢႆႈလႄႈ ပေႃးဝႃႈၶဝ်ယိုဝ်းၵၼ် ၶႃႈတေဢဝ်ၶၢမ်ႇၵွၵ်းႁူၶႃႈပႆတၢင်းၵူၺ်းယဝ်ႉ။ ၶႃႈလႆႈႁူႉမႃးတႄႇမိူဝ်ႈ 2015 ဢူၼ်ႈယဝ်ႉဝႃႈ လွင်ႈဝႃႈၶဝ်တင်းမၢၼ်ႈၼႆႉ ၶဝ်လမ်ၼမ်ႉယၵ်ႉမိုဝ်းၵၼ် ၶဝ်တိုၼ်းဢမ်ႇယိုဝ်းၵၼ်ၼႆဝႃႈ ၶဝ်ပဵၼ်ဢၼ်လဵဝ်ၵၼ်ယဝ်ႉၼႆဝႃႈၼႃႇ။ ၼႆႉ ပေႃးဝႃႈ SSPP ႁဝ်းလႆႈထွမ်ႇၼႆၵေႃႈ ပၼ်ၶွမ်ႇမႅၼ်ႉမႃးၽွင်ႈၼၼ်ႉၼႃႇ။ ပေႃးဝႃႈသူယိုဝ်းမၢၼ်ႈဝၼ်းဢၼ်တီႈတင်ႈၵၼ်ႁူၼ်ၼႆႉ မိူဝ်ႈၽုၵ်ႈ မိူဝ်ႈႁိုဝ်း မိူဝ်ႈၼိုင်ႈၼႆႉ မိူဝ်ႈဝႃးဝၼ်းသိုၼ်းဝၼ်းဢွၼ်ၼႆႉၼႃႇ။ ပေႃးဝႃႈသူယိုဝ်းမၢၼ်ႈ ဢၼ်ၵေႃႉလႆႈႁူႉလႆႈႁၼ်မႃး ၵေႃႉလႆႈမိူဝ်းႁပ်ႉမႃး လုၵ်ႈဢွၼ်ႇႁူင်းႁဵၼ်း ဢၼ်ပၢႆႈၽေးၼၼ်ႉ တီႈဝၢၼ်ႈႁႆးၼၼ်ႉ မႃးတၢင်းမိူင်းၶုၼ် မႃးယူႇတၢင်းမိူင်းၶုၼ် တၢင်းမိူင်းၵိုင်ၼၼ်ႉၼႆဝႃႈ မၼ်းတေဢဝ်ၶၢမ်ႇၵွၵ်းႁူမၼ်းပႆတၢင်းၵူၺ်းယဝ်ႉ မၼ်းဢဝ်တိၼ်မၼ်းပႆတၢင်းယဝ်ႉၼႆဝႃႈၼႃႇ။ ပေႃးဝႃႈသူယိုဝ်းမၢၼ်ႈ တူၺ်းၵေႃႉလႂ်ၵေႃႈ ပိူၼ်ႈၵေႃႈတႅမ်ႈတၢင်ႇလူင်း တႃႇတေဝႃႈ SSPP ၶဝ်ယိုဝ်းမၢၼ်ႈၼၼ်ႉတႄႉ ဢမ်ႇမီးဝၼ်းမၼ်းယဝ်ႉ ၶဝ်လွၵ်ႇၵူၺ်းၶႃႈ ၶဝ်လွၵ်ႇၵူၺ်းၶႃႈ ၶဝ်ပဵၼ်ဢၼ်လဵဝ်ၵၼ်ယဝ်ႉဝႃႈ။ တင်းဢႅတ်ႉတူင်းလူင်း ဢႅတ်ႉသၢမ်တူဝ် မႁႃႇၵျႃႇၼႃႇ ၼႃႇ မိူဝ်ႈတႄႇၸၢၼ်ႈတႄႉႁႃး တႄႉဝႃႈ မႁႃႇၵျႃႇၼႆႉတႄႉ ပဵၼ်သိုၵ်းတႆးဢေႃႈၼေႃႈ။ ၶဝ်ၵႂႃႇၶျႃႉလႅင်းပႅတ်ႈၼႃႇ မိူဝ်ႈၽွင်းၶုၼ်သႃႇၼႃႇ တႄႉၸိုဝ်ႈၵေႃႈလဵၵ်ႉဢေႃႈၼေႃႈ။ ၶဝ်ၵႂႃႇၶျႃႉလႅင်းပႅတ်ႈၼၼ်ႉၼႃႇ ဢႅတ်ႉတူင်းလူင်းဢႃႉ မႃးတင်ႈဝႆႉတီႈ ဢႅင်ႇၼႆႉၼႃႇ တီႈတၢင်းၼွၵ်ႈၵၢတ်ႇၼၼ်ႉၼႃႇ တၢင်းတိတ်းတေႃႇၵဵတ်ႉၵၼ်ၼႃႇၼႃႇ။ မႃးတင်ႈဝႆႉတၢင်းၼၼ်ႉၼႃႇ ၵဵတ်ႉၵႃႇ ဢႅတ်ႉတူင်းလူင်း ဢၼ်ဝႃႈၼၼ်ႉၼႃႇၼႃႇ။ ပေႃးဝႃႈၶဝ်ၶျႃႉယဝ်ႉၵေႃႈ ယူႇဝႃႈပဵၼ်သိုၵ်းတႆး ၼႃႈၵျွင်းပဵၼ်ပျီႇတုၸိတ်ႉ ၶုၼ်ပဵၼ်ပျီႇတုၸိတ်ႉမၢၼ်ႈပႆၼၼ်ႉၼေႃႈ။ မႁႃႇၵျႃႇၼႃႈလၢႆးယူႇၼၼ်ႉၼႃႇ။ ဝၼ်းၼႆႉဢႃႉ ၼႃႈမၼ်းၵေႃႈလႆႈၽွၵ်ႈၽႅၵ်ႈ ပေႃးၼၼ်ၵူၼ်းဢွၵ်ႇမၢၵ်ႇႁဵင်ၼၼ်ႉၼႃႇ။ ၼႃႈမႁႃႇၵျႃႇၼႆႉဢႃႉ ၼႃႇ ယူႇမႃးဝႃႈပဵၼ်ၵေႃႈ ယူႇၼမ်ႉၸႂ်မႃးပဵၼ်တႆးႁူဝ်ပၢၵ်ႇတဵမ်ႁႃႉၼႆၼေႃႈ မႁႃႇၵျႃႇၼႆႉဢႃႉ။ ၼႃႇ ဢၵျွင်းမၼ်းတဵမ်လူင် မၼ်းတဵမ်လူင် မၼ်းတဵမ် တႄႉမၼ်းမီးဢိတ်းယဝ်ႉဢႃႉ။ ပေႃးဝႃႈလႆႈၵိၼ်ၶီႈမၼ်း လႆႈသုတ်ႇၶီႈမၼ်း မၼ်းလဵင်ႉဝႆႉၵေႃႈ ပဵၼ်ၸႂ်မၼ်းမႅၼ်ႈမႅၼ်ႈၼၼ်ႉၼေႃႈ။ ဢၼ်ဝႃႈ 758 ဢၼ်ဝႃႈယူႇ မႁႃႇၵျႃႇၼၼ်ႉၼေႃႈၵေႃႈၼႃႇ။ 758 ဢၼ်ၼၼ်ႉ ယူႇတၢင်းလႆႈၶၢဝ်ႇၼေႃႈ ယူႇႁၢမ်းႁူႉၵေႃႈဝႃႈၼႃႇ။ ၼႃႇ ယူႇဝႃႈပဵၼ်တႆးၼႃႇ ဢၵျွင်းမၼ်းတဵမ် မၼ်းမီး ၼႃႇ။ တင်ႈၵႃးၵဵတ်ႉၶွင်ဝႆႉၼႆႉ ၵႃးၵဵတ်ႉႁူဝ်မိူင်း တူၼ်ႈတီး ဢႅတ်ႉတူင်းလူင်းၼႆဝႃႈ။ ၶႂ်ႈၶူဝ်ၼႃႇ ယူႇဝႃႈတေပဵၼ်ၸႂ်တႆးၼႃႇ ဢၵျွင်းမၼ်းပဵၼ်ၶွင်မၼ်း ဢမ်ႇၸႂ်ႈတႆးၼႃႇ မႁႃႇၵျႃႇၼႆႉၵေႃႈ မၼ်းဢမ်ႇၸႂ်ႈတႆးလူး ၼႃႇ မၼ်းၵေႃႈလႆႈလဵဝ်ၵၼ်တင်း UWSA လူး ၶဝ်ၵေႃႈပဵၼ်ၼမ်ႉဢၼ်လဵဝ်ၵၼ်ၵူၺ်းဢႃႉၼႃႇ ၼႃႇ။ ၵူၺ်းၵႃႈၶဝ်မၼ်းပဵၼ်ၼမ်ႉဢၼ်လဵဝ်ၵၼ်ၵူၺ်းဢႃႉ ၶဝ်ၼႆႉ ယၢမ်ႈငိၼ်းသဵင်လၢတ်ႈၵႂၢမ်းမၼ်းၼၼ်ႉၼႃႇ။ လႆႈယၢမ်ႈငိၼ်းသဵင်လၢတ်ႈၵႂၢမ်းမၼ်းယဝ်ႉ မႁႃႇၵျႃႇၼႆႉ ၵႂၢမ်းတႆးမၼ်းပေႃးပီႇလီဢႃႈၼႃႇ။ ပေႃးဝႃႈႁၼ်ၼၢင်းယိင်းႁၢင်ႈလီၼႆတႄႉ ဢလူဝ်း ၸဝ်ႈထႅပ်ႈ မၼ်းလဵၼ်ႈလဵၼ်ႈယဝ်ႉဝႃႈ ၵႂၢမ်းလႆႈပိူၼ်ႈၼႆႉၼႃႇ ဢမ်ႇလႆႈယဝ်ႉဝႃႈ မႁႃႇၵျႃႇၼႆႉၼႃႇ။ ယၢမ်ႈႁၼ်မႃးယဝ်ႉဢႃႈ ၼႃႇ။ ဢမ်ႇၶႂ်ႈလၢတ်ႈဢႃႈၼေႃႈ ၼႆႉတႄႉ မၼ်းၸမ်ႁူမွၵ်ႈၶဝ်ႈတွင်းၼႃႇ မၼ်းၸမ်ၼႃႇ ဢမ်ႇပေႃးၶႂ်ႈလၢတ်ႈယဝ်ႉဢႃႈ။ ဢၼ်မေးမၼ်း မၼ်းၶႂ်ႈလႆႈၼႃႇ မၼ်းတႄႉၼႆႉၼႃႇ ပိူဝ်ႈပၼ်ၽၼ်လဵၼ်ႈဢဝ်ၼႆႉၼႃႇ ႁူႉဢိူဝ်ႈ ႁူႉၸၵ်းဢိူဝ်ႈ မေးမၼ်း ဢၼ်မၼ်းၶႂ်ႈလႆႈပိူၼ်ႈၼႆႉၼႃႇ ႁူႉႁိူၼ်းမၼ်းထႅင်ႈၵွၼ်ႇဢိူဝ်ႈၼႃႇ ႁၼ်ၼႃႈတႃၵွၼ်ႇထႅင်ႈဢိူဝ်ႈၼႃႇ လၢတ်ႈယဝ်ႉဢႃႈ ၼေႃႈ မႁႃႇၵျႃႇၼႃႈလႆႈၼၼ်ႉၼႃႇ ၵေႃႈယူႇဝႃႈ ပဵၼ်ၼမ်ႉၸႂ်တႆးၼႃႇ ၵၼ်ႉၸႂ်ယႂ်ႇ ဢူဝ်ႈ မီးတီႈၸႂ်ယႂ်ႇသင်လူင်ဢႃႈ ၸိူင်ႉၼႆ ၼႃႇ။ မိူဝ်ႈဝၼ်းၼၼ်ႉတႄႉဝႃႈ ၶဝ်မႃးယူႇၼႂ်းဝဵင်းယူႇ ၶဝ်ပဵၼ်ဢၼ်ၼႆႉၵႂႃႇ ၶဝ်တေဝၢင်းၽႅၼ်ဝႆႉႁႂ်ႈမဵဝ်းမဵဝ်းၵႂႃႇ တင်းမၢၼ်ႈၼႆႉ ၶဝ်ၵေႃႈတိုၵ်းမၢၼ်ႈၵႂႃႇလူး ဢႃႈ လူဝ်ႇတေၸႂ်ႉႁၢင်ႈၵိၼ်ၶီႈမၢၼ်ႈၵေႃႈ လိုမ်းပႅတ်ႈယဝ်ႉႁိုဝ်။ တီႈၶဝ်လၢတ်ႈဝႆႉဝႃႈ မိူင်းတႆး မိူင်းတႆး ဢၼ်ဝႃႈၼႆႉ ၼႃႇ မႁႃႇၵျႃႇၼႆႉ ၸုမ်းမႁႃႇၵျႃႇၼႆႉ ဢၼ်ၶဝ်ဝႃႈပဵၼ် ပျီႇတူႉၸိတ်ႉ 758 ဢၼ်ဝႃႈၼႆႉ တၢႆလၢႆလၢႆ ၼႃႇ တၢႆလၢႆလၢႆ ၵွၼ်ႇလုၵ်ႈမႄႈတႆး ၵႂႃႇၵိၼ်ၶီႈမၢၼ်ႈဢဝ်ဝႆႉၼႆၼႃႇ မႁႃႇၵျႃႇၶဝ်ၼႆႉၵေႃႈ ၼႃႇ ဢဝ်ငိုၼ်းၸွမ်ထွင်းတိၵ်းတိၵ်းၼႃႇ ပႆမၢၵ်ႇမီးၶဝ်ၼၼ်ႉၼႃႇ ၼႃႇ ဝႃႈၼႆႁေဝႃႈႁႃႉ ၼႃႇ တူၺ်းလူး တႆးၼႆႉ ၼမ်မွၵ်ႈၵႃႈႁိုဝ်ၼႃႇ မိူင်းလႃးၵေႃႈပဵၼ်တႆး ပျီႇတူႉၸိတ်ႉ 758 ဢၼ်မိူင်းယၢႆးမိူင်းယိူဝ်း ဢၼ်သင်ၵေႃႈ ၼႃးယၢႆး ဢၼ်ဝႃႈၼၼ်ႉၵေႃႈပဵၼ်တႆး ၼေႃႈ ပဵၼ်တႆး မီးလၢႆၸုမ်းဢႃႈ ပျီႇတူႉၸိတ်ႉ သိုၵ်းၵူၼ်းမိူင်း တႆး ၼေႃႈ SSPP သိုၵ်းၶူဝ်းၶဵဝ် ၵေႃႈဝႃႈတႆး မိူင်းလႃး ၵေႃႈဝႃႈတႆး လွႆတႆးလႅင်း ၵေႃႈဝႃႈတႆး ပဵၼ်ႁႃႈတႆးယဝ်ႉလူးၼႆႉ ၼႃႇ ပဵၼ်ႁႃႈတႆးယဝ်ႉလူး ႁႅင်းမႃးၽွမ်ႉၵၼ်လႆႈဢႃႈၼေႃႈ ပိူၼ်ႈမႃးၽွမ်ႉႁဝ်းႁႃႉ ႁဝ်းၽွမ်ႉပိူၼ်ႈႁႃႉ ဢမ်ႇၼၼ်ၵေႃႈ ဢမ်ႇၶႂ်ႈၽွမ်ႉၵၼ်ႁႃႉ ဢမ်ႇၼၼ်ၵေႃႈ ဢမ်ႇၶႂ်ႈမႃးၽွမ်ႉႁဝ်းႁႃႉ ႁဝ်းဢမ်ႇၶႂ်ႈၵႂႃႇၽွမ်ႉပိူၼ်ႈႁႃႉ ဢမ်ႇၼၼ်ၵေႃႈ ႁဝ်းၶႂ်ႈပဵၼ်ႁူဝ်ၽႂ်ႁူဝ်မၼ်းၵူၺ်းႁႃႉ တႆးၼႆႉဢႃႈၼႆႉ ၶႂ်ႈႁူႉႁဵတ်းၼႆဢႃႈၼႃႇ ထၢင်ႇၸိုၵ်းဝႃႈ ပဵၼ်ၽွမ်ႉၵၼ်ၼႃႇ မီးႁႃႈတႆးၼႆႉ ၽွမ်ႉၵၼ်ၼေႃႈ ဢလူဝ်ႇမၼ်းၼႆႉတႄႉ ဢမ်ႇႁတ်းဢွၵ်ႇ ဢမ်ႇႁတ်းငွၵ်ႈႁူဝ်ၵွၼ်ႇ ၼႃႇ ဢမ်ႇႁတ်းငွၵ်ႈႁူဝ်ၵွၼ်ႇ ႁႃႈတႆးၼႆႉဢႃႈ ႁႃႈတႆး ႁႃႈတႆး ၼႃႇ ယႃႇပေဝႃႈပဵၼ်တႆးႁႃႈ ပဵၼ်ႁႃႈတႆး ၼေႃႈ ၼႃႇ ပိူၼ်ႈၽွမ်ႉႁဝ်းႁႃႉ ႁဝ်းဢမ်ႇၵႂႃႇၽွမ်ႉပိူၼ်ႈႁႃႉ ပိူၼ်ႈဢမ်ႇမႃးၽွမ်ႉႁဝ်းႁႃႉ ႁဝ်းဢမ်ႇလႆႈၵႂႃႇၽွမ်ႉပိူၼ်ႈႁႃႉ ဢမ်ႇၼၼ်ၵေႃႈ ႁဝ်းဢမ်ႇပဵၼ်ၸႂ်လဵဝ်ၵၼ်ႁႃႉ ပိူၼ်ႈဢမ်ႇမႃးပဵၼ်ၸႂ်လဵဝ်ႁဝ်းႁႃႉၼႆ တႆးႁဝ်းၼႆႉ ပဵၼ်ၼႆၵူၺ်းယဝ်ႉဝႃႈ ၵဝ်ၵေႃႈဝူၼ်ႉတေႃႇမႂ်းႁေ မႂ်းၵေႃႈဝူၼ်ႉတေႃႇၵဝ်ႁေ ၵဝ်ၵေႃႈၸိၼ်းၸႃးတေႃႇမႂ်းႁေ မႂ်းၵေႃႈၸိၼ်းၸႃးတေႃႇၵဝ်ႁေ ၵေႃႈယဝ်ႉၵႂႃႇပဵၼ်ဝၼ်း ပဵၼ်ဝၼ်း ပဵၼ်ဝၼ်းႁဵတ်းၼႆယဝ်ႉၼႃႇ ယဝ်ႉၵႂႃႇပဵၼ်ဝၼ်း ပဵၼ်လိူၼ် ပဵၼ်ပီႁဵတ်းၼႆယဝ်ႉဝႃႈ တႃႇတေဝႃႈမိူင်းတႆးႁဝ်းတေၵတ်းယဵၼ်ၶိုၼ်ႈမႃးဝႃႈ ဢမ်ႇႁၼ်လူင် ဢမ်ႇႁၼ်လူင် ၼႃႇ ၵမ်ႈၽွင်ႈၵေႃႈ ၸၢတ်ႈတၢႆၵႂႃႇ သွင် ၼိုင်ႈၸၢတ်ႈၵေႃႈ တေလႆႈမႃးပဵၼ်သိုၵ်းၶိုၼ်းၼႃႇ ဢၼ်ႁူဝ်ပဝ်ႈမၼ်းပႆႇတၢႆ မၼ်းပႆႇတၢႆၼႃႇ ဢၼ်ၵူၼ်းသိုၵ်းၶဝ်ၼၼ်ႉၼႃႇ တၢႆလႄႈ ၵိူတ်ႇမႃး မႃးပဵၼ်ၶိုၼ်းထႅင်ႈၸၢတ်ႈ မၼ်းၵေႃႈမီးယဝ်ႉ ၼႃႇ တၢႆၵႂႃႇ မႃးၵိူတ်ႇထႅင်ႈၸၢတ်ႈ ပဵၼ်သွင်ၸၢတ်ႈ လႄႈ မႃးႁဵတ်းသိုၵ်းၵူႈထႅင်ႈ ဝႃႈ ႁူဝ်ပဝ်ႈမၼ်းပႆႇတၢႆ ၼႃႇ ဢၼ်ၵူၼ်းလုၵ်ႈၼွင်ႉမၼ်းၼၼ်ႉလႄႈ တၢႆမႃးၵိူတ်ႇလႄႈၵေႃႈ မႃးပဵၼ်ၶိုၼ်းပၢၼ်လုၵ်ႈဢွၼ်ႇ သႅၼ်းလုၵ်ႈဢွၼ်ႇ 15 16 မႃးႁဵတ်းသိုၵ်းၶိုၼ်းလၢႆၸၢတ်ႈယဝ်ႉဝႃႈ ႁူဝ်ပဝ်ႈမၼ်း ၸိၵ်းႁႃၶဵဝ် ၸဝ်ႈငဝ်းမီးယူႇယၢၼ်ႇၵုင်ႇမုၼ်း သိူဝ်ထႅၼ်ႈၼၼ်ႉၼႃႇၼႃႇ ဢမ်ႇပႆႇတၢႆ မၼ်းတူၵ်းၶွၵ်ႈဝႆႉ 30 ပဵၼ်လၢႆပၢၵ်ႇ ပဵၼ်ၵေႃႈပၢၵ်ႇပၢႆဢႃႈ 130 ပီဢႃႈ ၵေႃႈႁိုဝ်တႄႉ ဢမ်ႇႁူႉၼေႃႈ မၼ်းဢမ်ႇႁူႉ မၼ်းၼမ်ၼႃႇ မၼ်းၼမ်ဢႃႈ ဢသၢၵ်ႈမၼ်းပႅတ်ႈယဝ်ႉဢႃႈ တူၵ်းထွင်ႇၼႆႉၼႃႇ တူၵ်းထွင်ႇ တၢင်းမိူဝ်ႈၸဝ်ႈၶုၼ်ထုၼ်းဢူးၶဝ်ၼၼ်ႉၼႃႇ ဢၼ်လႂ်ဢွၵ်ႇမႃးယဝ်ႉၼႆႉ ၵေႃႈလႄႈၵေႃႈၸူမ်း ၸူမ်းၼႃႇ ယဝ်ႉၵေႃႈမႃးလႆႈၸူမ်းၼႃႇ မၼ်းတၼ်းမႃးၶႃႈၶိုၼ်းတႆးဢဝ်ႁိုဝ်လႃႇ ၶိင်းသိူဝ်ထႅၼ်ႈ။ ပီႈၼွင်ႉတႆး ဢွၼ်ၵၼ်ၸူမ်း၊ ၸဝ်ႈၶုၼ်ထုၼ်းဢူး ဢွၵ်ႇမႃးယဝ်ႉၼႆၵေႃႈၸူမ်း၊ ၶိင်းသိူဝ်ထႅၼ်ႈ ဢွၵ်ႇမႃးယဝ်ႉၼႆၵေႃႈၸူမ်း ၼေႃႈ။ ပႃးတင်းႁၢင်ႈၵွၼ်ႇၼႃႇ ၸူမ်း။ ယဝ်ႉဝႃႈ တေမႃးပူၵ်းပွင်ဝၢၼ်ႈမိူင်း မိူင်းတႆး တေၵူၼ်းၶေႃၶိုၼ်းယဝ်ႉဢေႈ။ ႁူဝ်ပဝ်ႈတီႈမၼ်း ဢဝ်ၵႂႃႇၵဵပ်းၵႂႃႇ ဢဝ်ၵႂႃႇၶမ်ၶွင်ၼၼ်ႉၼႃႇ ၼႆႉ ဢွၵ်ႇမႃးယဝ်ႉဝႃႈ ၼႆႉ ႁဝ်းၵေႃႈၸူမ်း တေၵႂႃႇၸူမ်းႁင်း ၸူမ်းပၢင်ၵွႆတႆးႁဝ်းယူႇၼႃႇ။ မၼ်းတေၵႂႃႇၵိၼ်ၸႃႇ ဢၼ်ဝႃႈၼၼ်ႉၼႃႇ ၵဵင်ႇၸႃႇ ဢၼ်ဝႃႈၼၼ်ႉၼႃႇ။ ပေႃးဢမ်ႇဢွၵ်ႇမႃးတၢင်းၵဵင်ႇၸႃႇ ဢၼ်ဝႃႈၼၼ်ႉၼႃႇ ပတေလၢတ်ႈတၢင်းၵႂၢမ်း ပၢင်ၵႂၢမ်းမၼ်းၼၼ်ႉၼႃႇ ပေႃးဢမ်ႇဢွၵ်ႇမႃးတၢင်းၵဵင်ႇၸႃႇ ဢၼ်ဝႃႈၼၼ်ႉၼႃႇ မၼ်းတေႁိုဝ်ဢွၵ်ႇလႃႇ မၼ်းၵေႃႈလႆႈတေလႆႈၵိၼ် လႆႈႁေႃး လႆႈၶမ် ဢၼ်မၼ်း ၸႂ်မၼ်းၼၼ်ႉၼႃႇၼႃႇ။ ပေႃးမႂ်းႁဵတ်းလႆႈၸွမ်းမၼ်း တီႈမႂ်း တီႈၵဝ် တီႈႁဝ်းပၼ်မႂ်း ၶေႃႈမၼ်ႈၵႅၼ်ႇမၼ်းၼႆႉ မႂ်းတေလႆႈဢွၵ်ႇ။ ပေႃးဝႃႈႁဝ်းပၼ်ဝႆႉ ၶေႃႈမၼ်ႈၵႅၼ်ႇမၼ်း မႂ်းဢမ်ႇႁဵတ်းၸွမ်း မႂ်းတေဢမ်ႇလႆႈဢွၵ်ႇၼႃႇ။ မၼ်းၵေႃႈတေဝႃႈ ႁူၵ်ႉၵႄႈဝႃႈ ႁူၵ်ႉၵႄႈဝႃႈ လုၵ်ႈမႄႈဝႃႈ လုၵ်ႈမႄႈဝႃႈၼႃႇ ၶိင်းသိူဝ်ထႅၼ်ႈ ၸဵင်ႇမႄႈဝႃႈ ၸဵင်ႇမႄႈဝႃႈ ၼႆၼႅဝ်းၼႃႇၼႃႇ။ ပႄႉလူးလႄႈ ပႃးလႄႈ ပႃးလႄႈလႄႈ ၸဵင်ႇမႄႈသူၼႃႇ ၸုၼ်ႇၼေႃႇၶၢမ်ႇမႄႈ ၸုၼ်ႇၼေႃႇထွတ်ႈၽူဝ်ဝႆႉလူးလႄႈၼႆႉၼႃႇၼႃႇ မၼ်းတေဢမ်ႇၶႂ်ႈၶမ်ၶွၵ်ႈဢဝ်ဢႃႈ ၶိင်းသိူဝ်ထႅၼ်ႈၼႆႉၼႃႇ။ မၼ်းၵေႃႈဢွၵ်ႇမႃး ၵဵင်ႇၸႃႇ တူၺ်းဢဝ်လႄႈၼၼ်ႉ မၼ်းလႆႈၶၢမ်ႇ မၼ်းၶၢမ်ႇမႆႈ ပေႃးမၼ်းၶၢမ်ႇၼႆ မၼ်းၵေႃႈတၢႆၸဝ်ႉၼၼ်ႉၼႃႇၼႃႇ ၵွပ်ႈပိူဝ်ႈဝႃႈ သိတ်ႉၸႃႇၽွၵ်ႈ ဢၼ်ဝႃႈၼၼ်ႉၼႃႇၼႃႇ မၼ်းလႆႈၵိၼ်ဝႆႉ ၼမ်ႉသိတ်ႉၸႃႇမၼ်းယဝ်ႉဝႃႈ မႂ်းတေလႆႈ ပေႃးမႂ်းဢွၵ်ႇ မႂ်းတေလႆႈ မႂ်းၽဵဝ်ႈ မႂ်းမူၺ်ႉ ၸိူဝ်ႉၶိူဝ်းတႆးသူ ပေႃးမႂ်းဢမ်ႇႁဵတ်းလႆႈ မႂ်းတေဢမ်ႇလႆႈဢွၵ်ႇ သိူဝ်ထႅၼ်ႈၼႆႉ ဢူးဢူး ၼႆႉၵေႃႈဝႃႈၼႃႇ ဢူးလႄး သျၢၼ်းဢူးလႄး သိူဝ်ထႅၼ်ႈ ၼႆႉၵေႃႈၼေႃႈ ၼႆႉဝႃႈၼႆ ဢူးၸေႃႇသဵင်ႇ ၼႆႉၵေႃႈၼေႃႈ ၸဵင်ႇၸႃႇသူလႃႇ ၸဵင်ႇၶၢၼ်ႇၼႆႉ တိသႃႇၽွၵ်ႈယဝ်ႉမႄႈ ပေႃးဝႃႈႁဝ်းဢမ်ႇႁဵတ်းၸွမ်းၵႂၢမ်းၶဝ်လၢတ်ႈၼၼ်ႉၼႃႇၼႃႇ မၼ်းၵေႃႈဢၼ်ႁဵတ်းၸွမ်း ၵေႃႈမႃးၽဵဝ်ႈတႆးႁဝ်းယူႇဝၼ်းမိူဝ်ႈၼႆႉၼၼ်ႉၼႃႇ မၼ်းလႆႈၶၢမ်ႇၵိၼ်ၸႃႇဝႆႉယဝ်ႉဝႃႈ ၶိင်းသိူဝ်ထႅၼ်ႈၼႆႉၼႃႇ မၼ်းၵိၼ်ၸႃႇဝႆႉယဝ်ႉဝႃႈ ၼႃႇ မၼ်းၶၢမ်ႇဝႆႉယဝ်ႉဝႃႈ ပေႃးမၼ်းဢမ်ႇႁဵတ်းၸွမ်းသိတ်ႉၸႃႇၽွၵ်ႈ မၼ်းၵေႃႈတေလႆႈတၢႆပႅတ်ႈ မိၼ်းတမိၼ်းမၼ်းသွင်ၵေႃႉၼၼ်ႉၼႃႇၼႃႇ မၼ်းတေလႆႈတၢႆၽၢတ်ႇပႅတ်ႈ မိၼ်းတမိၼ်းမၼ်းသွင်ၵေႃႉၼၼ်ႉၼႃႇၼႃႇ ဢၼ်တီႈမၼ်းၵေႃႈၶူတ်ႉၸွမ်းမူတ်း တီႈယၢင်ႇၵုင်ႇဝၼ်းၼႃႇ ၶိင်းသိူဝ်ထႅၼ်ႈၼၼ်ႉၼႃႇ မၼ်းၵေႃႈလႆႈၶၢမ်ႇၵိၼ်ၸႃႇလႄႈ မႃးၽဵဝ်ႈတႆးႁဝ်းယူႇဝၼ်းမိူဝ်ႈၼႆႉဢႃႇၼႃႇ။ ၽၢၵ်ႇထိုင်ဝႆႉ ပီႈၼွင်ႉၼႂ်း SSPP ႁဝ်းၶႃႈ ဝၼ်းႁႆး ႁႂ်ႈပွင်ႇၸႂ်ဢိတ်းၼိုင်ႈၼႆၼေႃႈ။ ႁူဝ်ပဝ်ႈသူ ၶိင်းသိူဝ်ထႅၼ်ႈၼၼ်ႉ မၼ်းတူၵ်းထွင်ႇမႃး ပဵၼ်လၢႆသိပ်း ပဵၼ်လၢႆပီ ဢမ်ႇႁူႉၼႃႇ။ ယွၼ်ႉပိူဝ်ႈမၼ်းၶႂ်ႈဢွၵ်ႇႁႂ်ႈလႄႈ ပိူၼ်ႈမၼ်ႈၸႂ်ၵိၼ်ၸႃႇ မၼ်ႈၸႂ်ၶၢမ်ႇၵိၼ်ၸႃႇ မၼ်းၵေႃႈလႆႈၶၢမ်ႇၵိၼ်ၸႃႇဝႆႉ မၼ်းၵေႃႈလႆႈမႃးၽဵဝ်ႈတႆးႁဝ်း ဝၼ်းမိူဝ်ႈၼႆႉဢႃႇၼႃႇ။ ၼႆႉဝႃႈ မၼ်းဢမ်ႇယိုဝ်းဝႃႈ မၼ်းၼႆႉ ၶဝ်ဢမ်ႇယိုဝ်း ပိူၼ်ႈၽၢၵ်ႇၼႃႈမိူင်းၵူၼ်း ၵူၼ်းမိူင်းႁဝ်းတႄႉ တေယိုဝ်း တေပၢင် ဢမ်ႇထွႆၵူၺ်း ႁဝ်းသပ်း ဢၼ်ဝႃႈၼၼ်ႉ ဢမ်ႇပဵၼ်မႃးလႆႈ ဢမ်ႇပဵၼ်မႃးလႆႈ ၶဝ်ဝႃႈၼႃႇ။ ၸူဝ်ႈၶိင်းသိူဝ်ထႅၼ်ႈၼႆႉ ဢွၵ်ႇထွင်ႇၼႆႉၵူၺ်းဢႃႇ ဢၼ်ဝႃႈ ဢၼ်မိူဝ်ႈၶိင်းသိူဝ်ထႅၼ်ႈ ပႆႇဢွၵ်ႇထွင်ႇၼႆႉ တေယိုဝ်းၵႂႃႇမၼ်းၼႆႉတႄႉၼႃႇ တေယိုဝ်းယူႇ တေတိုၵ်းၵၼ်ယူႇၼႃႇ။ မိူဝ်ႈၼၼ်ႉ ႁဝ်းတေၵႂႃႇလဵၵ်ႉဢဝ်ၵၼ်ၼေႃႈ ႁဝ်းတေဢမ်ႇႁူႉသင်။ တေႃႈလဵဝ် ႁဝ်းၵေႃႈထဝ်ႈ ႁဝ်းႁူႉမႃးယဝ်ႉဝႃႈ ၵၢၼ်ဝၢၼ်ႈၵၢၼ်မိူင်း မိူၼ်ၸိူင်ႉႁိုဝ် ၽႂ်ႁဵတ်းၸိူင်ႉႁိုဝ် ၽႂ်လဵၼ်ႈၵဵမ်းၸိူင်ႉႁိုဝ် ဢၼ်ဝႃႈၼၼ်ႉၼႃႇ။ မေႃဝူၼ်ႉဢွၵ်ႇမႃး မေႃၸိၼ်းၸႃးဢွၵ်ႇမႃး မီးႁူၵေႃႈမေႃထွမ်ႇ မီးတႃၵေႃႈမေႃတူၺ်းယဝ်ႉဝႃႈၼႃႇ။ ပေႃးဝႃႈ ၶိင်းသိူဝ်ထႅၼ်ႈၼႆႉ ဢွၵ်ႇမႃးယဝ်ႉၼႆ တႃႇတေယိုဝ်းမၼ်းၼႆႉ SSPP ဝၼ်းႁႆးၼႆႉ ဢမ်ႇမီးဝၼ်းမၼ်းယဝ်ႉၼႆ ဝႃႈၼၼ်ၼႆၼႃႇ။ မီးယဝ်ႉၼႃႇ။ ၵူၺ်းၵႃႈ လွၵ်ႇတႃၵူၼ်းမိူင်း ယိုဝ်း ၽၼ်း တႅင်း မၼ်းၼႆႉ ႁဝ်းဢမ်ႇထွႆ ႁဝ်းဢမ်ႇႁဵတ်း ဢၼ်ဝႃႈၼၼ်ႉ ၶဝ်ၵေႃႈ လႄႉတႃၵူၼ်းမိူင်းဢဝ် ဝၼ်းမိူဝ်ႈၼႆႉၼႃႇ။ ၶိင်းသိူဝ်ထႅၼ်ႈၼႆႉၵေႃႈ မၼ်းၵေႃႈမေႃလဵၼ်ႈၵဵမ်းလူး မေႃလဵၼ်ႈၵဵမ်းၼႄၵူၼ်းမိူင်းလူး ဝၼ်းမိူဝ်ႈၼႆႉၼႃႇ။ ယိုဝ်း ႁဝ်းဢမ်ႇထွႆ ႁဝ်းသပ်း မၼ်းၼႆႉၼႆႉ မၢၵ်ႇၵွင်ႈပႆႇလၢၼ်ႇႁေ ၵမ်းလႂ်ဝၼ်းယဝ်ႉဢႃႈ။ မၼ်းၵေႃႈ ထႅမ်ႁႅင်းသိုၵ်းပဵၼ် 300 ၼႃႇ ၵွင်ႈလူင်ၵေႃႈ တင်ႈဝႆႉဝႃႈၼႆၼႃႇ တႃႇတေႁၢႆႉၵၼ်ၼႃႇ။ တမ်ႈပႆႇလၢင်ႇႁိုဝ်လႃႇ တမ်ႈလၢင်ႇလူး။ ၼႃႇ ဢမ်ႇငိၼ်းသဵင်သင် ငဵပ်ႈသႅပ်ႇယဵၼ်သီႇသီႇ မိူၼ်ၸေႃးတီႇတၢႆ ဢၼ်မၼ်းၵေႃႈ ဢိင်ႁိုဝ်လႃႇ ၼႃႇ။ ပေႃးဝႃႈ ပီႈၼွင်ႉၸေႃးတီႇတၢႆၼႆ ပိူၼ်ႈႁႆႈဢမ်ႇႁွင်ႉ ပိူၼ်ႈႁႆႈဢမ်ႇႁွင်ႉ ယဵၼ်သီႇသီႇ ၼႃႇ။ ႁၢၵ်ႇထိုင်ဝႆႉ ယိူဝ်ႈၽၢၼ်ႇၼၼ်ႉဝႃႈၼၼ် မီးၵႂၢမ်းၶဝ်ၵူၺ်း မႃးလွၵ်ႇတႃၵူၼ်းမိူင်းၼႆ ၽႂ်ဢမ်ႇငိူဝ်ႈယဝ်ႉဝႃႈ ဝၼ်းမိူဝ်ႈၼႆႉ သူဢမ်ႇယိုဝ်းမၼ်းၼႆ ပိူၼ်ႈပေႃးႁူႉယဝ်ႉဝႃႈၼႃႇ မႃးလွၵ်ႇ။ ဢလူဝ်း ၸဝ်ႈဢႃႈ ၸဝ်ႈၼေႃႈ ဢမ်ႇၶႂ်ႈလၢတ်ႈယဝ်ႉဝႃႈ။ ပေႃးဝႃႈသူယိုဝ်းမၼ်းၼႆ ဢၼ်ၵေႃႉၼၼ်ႉၼႃႇ တေဢဝ်ႁူဝ်ပၢႆတၢင်းၵူၺ်းယဝ်ႉဝႃႈၼႃႇ တေဢမ်ႇဢဝ်တိၼ်ပၢႆတၢင်းယဝ်ႉဝႃႈ။ ၶဝ်လွၵ်ႇၵူၼ်းမိူင်းၵူၺ်း ၼၼ်ႉၼေႃႈၼႃႇ လွၵ်ႇႁႃၼေႃႈ ႁႃၼေႃႈဝႃႈလူး ႁူႉဝႃႈလူးၼႄႇ။ တင်ႈမႃးလၢႆဝၼ်းၼေႃႈၼႃႇ တင်ႈမႃးၵွင်လူင်ၼႃႇ တီႈမိူဝ်ႈဝၼ်းသိုၼ်းဝၼ်းဢွၼ် တီႈမိူဝ်ႈဝၼ်းထီႉ 15 16 ၼေႃႈ 16 17 ၼေႃႈ 15 16 ၼႃႇ ၶဝ်ပေႃးတင်ႈၵွင်လူင်သွင်ႇၵၼ်ၼေႃႈ ဝႃႈၼႆ တေယိုဝ်းၵၼ်ၼေႃႈ တေယိုဝ်းၵၼ်ၼေႃႈ တေတႅၵ်ႇၵၼ်မႃးၵွင် SSPP ၵေႃႈတိုၼ်းယွမ်း မႃးယွမ်း ဢမ်ႇထွႆ မၼ်းၵေႃႈတေတၢပ်ႈဢႃႈ ယဵၼ်သႅပ်ႇ ၼႃႇ ၼႃႇ ယဵၼ်သႅပ်ႇ ဢမ်ႇႁၼ်ယိုဝ်း ၶႂ်ႈႁၼ်ၵႄႈမႃး ၶႂ်ႈႁၼ်ၵႄႈ မၼ်းတင်း SSPP ယိုဝ်းၵၼ်ၼႃႇ ၶႂ်ႈႁၼ် ၶႂ်ႈငိၼ်း ၶႂ်ႈႁူႉ ၶႂ်ႈႁူႉတႄႉ ၼႃႇ။ ၵူၺ်းၵႃႈ ဢၼ်ၶႂ်ႈႁူႉၼႆႉ တႆးတေႃႇတႆး ယႃႇပေႁႂ်ႈလႆႈယိုဝ်းၵၼ်ၵူၺ်းယဝ်ႉ။ ဢမ်ႇၶႂ်ႈႁူႉ ဢမ်ႇၶႂ်ႈငိၼ်း ဢမ်ႇၶႂ်ႈငိၼ်းၸိုဝ်ႈမၼ်းထႅင်ႈၵူၺ်းၼႃႇ ၼႃႇ။ တႆးတေႃႇတႆးယိုဝ်းၵၼ်ၼႆႉ ဢမ်ႇၶႂ်ႈငိၼ်း ၶႂ်ႈငိၼ်းဝႃႈယိုဝ်းမၼ်းၵူၺ်းယဝ်ႉဝႃႈ။ ၵမ်းၼႆႉဝႃႈ ႁႅင်းဢႃႈ ၽၢႆႇၸဝ်ႈယွတ်ႈသိုၵ်း ဢမ်ႇယိုဝ်းၼၼ်ႉတႄႉ ၶွင်ၶဝ်လူင်း NCA ၵိုတ်းတိုၵ်းၼႆႉၼႃႇ ၼႃႇ ၵိုတ်းတိုၵ်းမူတ်းယဝ်ႉဝႃႈ ဢမ်ႇယိုဝ်းၽႂ်လႂ်ယဝ်ႉဝႃႈ ဢမ်ႇယိုဝ်းယဝ်ႉ။ ၵူၺ်းၵႃႈ မၼ်းၼႆႉ မႃးသွင်ႇၸႂ် SSPP လႄႈ ဢဝ်မႃးယိုဝ်းၵၼ်ၼၼ်ႉၼႆႉၼႃႇ ၵွပ်ႈပိူဝ်ႈလႆႈယိုဝ်း ဝၼ်းမိူဝ်ႈၼႆႉ ယိုဝ်းမၼ်းၵူၺ်း ၼႃႇ။ ဢၼ် SSPP ၶဝ်မႃးယိုဝ်းၼႆႉၵေႃႈ ၵွပ်ႈပိူဝ်ႈဝႃႈ ၶိင်းသူထႅၼ်ႈၼႆႉ ၵိၼ်ၸႃႉၵၼ်ဝႆႉတင်းသိုၵ်းမၢၼ်ႈၼေႃႈၼႆႉ ၶဝ်ၵေႃႈၵႃႈလႆႈႁဵတ်းၸွမ်း ၵွပ်ႈၶိင်းသူထႅၼ်ႈ မၼ်းၵူဝ်လႆႈတၢႆၸဝ်ႉ ပေႃးမၼ်းႁဵတ်းၸွမ်း ပေႃးဢၼ်တီႈမၼ်းၵိၼ်ၸႃႉဝႆႉၼၼ်ႉ မၼ်းႁဵတ်းၸွမ်းၼၼ်ႉ မၼ်းတေတၢႆၸဝ်ႉ။ ယွၼ်ႉပိူဝ်ႈၼၼ် မၼ်းၵူဝ်တၢႆၸဝ်ႉ လႆႈႁဵတ်းၸွမ်းၵွပ်ႈၶိင်းသူထႅၼ်ႈ လႆႈၵိၼ်ၸႃႉၵၼ်ဝႆႉ မိူဝ်ႈမၼ်းဢွၵ်ႇထွင်ႇၼၼ်ႉၼႃႇၼႃႇ ပီႈၼွင်ႉႁဝ်းၶဝ်။ ၶဝ်ဢမ်ႇယိုဝ်း ဢမ်ႇယိုဝ်းယဝ်ႉ။ ပေႃးႁႂ်ႈၶဝ်ယိုဝ်းမၼ်းၼႆ ၶဝ်ဢမ်ႇယိုဝ်း၊ ပေႃးႁႂ်ႈၶဝ်ယိုဝ်း RCSS ၼႆ ၶဝ်တူဝ်ႈတၼ်း 24 ၸူဝ်ႈမူင်းၼႃႇ။ ဢၼ်ၼႆႉ ၽၢၵ်ႇထိုင်ဝႆႉၼေႃႈ။ ၵူၺ်းၵႃႈ ဢမ်ႇၶႂ်ႈငိၼ်းယဝ်ႉ၊ တႃႇတေဝႃႈ တႆးတေႃႇတႆးယိုဝ်းၵၼ်ၼၼ်ႉၼႆ ဢမ်ႇၶႂ်ႈငိၼ်း။ တေၶႂ်ႈငိၼ်းဝႃႈ တၢင်ႇၵွင်လူင်ယဝ်ႉ သွင်ႇၵၼ်ယဝ်ႉ။ SSPP ၶဝ်ၵေႃႈ တၢင်ႇမႃးယဝ်ႉ၊ ၵွင်လူင်ၶဝ် ၵွင်ဢွၼ်ႇၶဝ် ၶဝ်တေမႃးယိုဝ်းၵၼ်ၼေႃႈၼႆ ၶႂ်ႈငိၼ်းၼႆ ၶႂ်ႈႁၼ်ၼႆၵူၺ်းယဝ်ႉ ဝၼ်းမိူဝ်ႈၼႆႉ။ တီႈမိူဝ်ႈဝၼ်းထီႉ 16 17 ၼၼ်ႉ ၶဝ်ၵၢင်ႈ သူ ၵွင်ႈတၢင်ႇၵွင်လူင် ၵွင်ယိုဝ်းၸိူဝ်းၼႆႉ ဢဝ်မႃးတင်ႈတေႃႇၵၼ်ယဝ်ႉဝႃႈ။ ယိုဝ်းလႄႈ လၢင်လႄႈ တႅၵ်ႇလႄႈ ႁႃး ၶႂ်ႈႁၼ်ၵႄႈၼႆၼႃႇ ၶႂ်ႈႁူႉၵႄႈ။ ယိုဝ်းၵၼ်တူၺ်းယဝ်ႉဝႃႈ SSPP ဝၼ်းႁႆးၶဝ် တီႈသူဝႃႈ တင်ႈၵွင်ႈတေႃႇၵၼ်ယဝ်ႉဝႃႈၼၼ်ႉ တႄႇမိူဝ်ႈတၢင်းလွႆၼႆးၼၼ်ႉၼႃႇ တႄႇမိူဝ်ႈပီ 2022 ၼၼ်ႉၼႃႇ သူတေယိုဝ်းၵၼ် သူတေဢမ်ႇဢၼ်ထွႆ ၸွင်ႇလၢင်ႁေႁူၺ်ႇ ဢမ်ႇလၢင်ၼႃႇ ဢမ်ႇလၢင် ဢမ်ႇငိၼ်းသဵင်သင် ငႅပ်ႈသႅပ်ႈ။ ၼႆႉမႃးထႅင်ႈယဝ်ႉဝႃႈ ၼႂ်းပီ 2023 ၼႆႉၵေႃႈ မႃးထႅင်ႈယဝ်ႉဝႃႈ တင်ႈၵွင်ႈလူင်တီႈႁၢႆႉၵၼ်ယဝ်ႉဝႃႈ ၶဵင်ႇတႃႉၵၼ်ယဝ်ႉဝႃႈ ယဵၼ်သႅပ်ႈ။ လဵဝ်ဝၼ်းထီႉ 17 ၼၼ်ႉ ပေႃးလူဝ်ႇယိုဝ်း ယိုဝ်းၵၼ်ၼေႃႈ ဢႅင်ႇ ဢမ်ႇယိုဝ်းဢႃႈ ၸင်ႇလူဝ်ႇဢဝ်ၶၢဝ်းယၢမ်းမၼ်းႁႅင်း ၶဝ်ပဵၼ်ၵူၼ်းၶႂၢၵ်ႈမိူင်းလူး ပဵၼ်ၽူႈၶဵၼ်ႁဝ်းလူး မၼ်းၼႆႉ ပဵၼ်ၽူႈၶဵၼ်ႁဝ်းလူး ၶဝ်မႃးတင်ႈၵွင်ႈႁဝ်းလူး သပ်းငပ်းလဵဝ် ဢႅင်ႇ ၸင်ႇလူဝ်ႇၶဵင်ႇ တေဢဝ်ဢွၵ်ႇၶဝ်ႇမၼ်းလိုဝ်ႈႁိုဝ်ႈ ႁဵတ်းသင်ဢႃႈ ၼႃႇ ပေႃးၼၼ် သဵင်ၵႃးၶိုၼ်ႈလွႆၼႃႇ သဵင်မၼ်းၼႃႇ လိုမ်းလိုဝ်ႈၵေႃႈ ပေႃးၼၼ် ၶိူင်ႈမိၼ်ၸႃႉတေမႃးတိုၵ်းၵၼ် လမ်းၵၼ် ၼိူဝ်ၵၢင်ႁၢဝ်ၼႃႇ ပေႃးထူဝ်းဝၢၼ်ႈထူဝ်းမိူင်းဢႃႈၼႃႇ လိုဝ်ႈၼႆႉ ဢမ်ႇႁၼ်ယိုဝ်းၵၼ်ၼေႃႈ။ ၶႂ်ႈႁၼ်ဢိူဝ်ႈ ယင်းဢမ်ႇၶႂ်ႈႁၼ်လႃႈ။ လုင်းၶုၼ်သႅင်ႁူဝ်လွၵ်ႈၼၼ်ႉၼႃႇ လၢတ်ႈတႃႇသေႇလူး ၽူႈၶဵၼ်ႁဝ်းၼႆႉ ပဵၼ်မၢၼ်ႈၶႂၢၵ်ႈမိူင်းဢိူဝ်ႈ ႁဝ်းလူဝ်ႇလႆႈလိုပ်ႈဢွၵ်ႇၵၼ်ၼႆ လၢတ်ႈလူးၼႆႉ မႃးတင်ႈၵွင်ႈသွင်ႇၵၼ်ယဝ်ႉဝႃႈ လူဝ်ႇယိုဝ်းၵၼ် လူဝ်ႇတိုၵ်းၵၼ်ၼႆႉ ႁႂ်ႈမၼ်းယိုဝ်းမၼ်းတိုၵ်းမၼ်းၽၼ်းၵၼ်ၼႆ ၶႂ်ႈႁၼ်ယဝ်ႉၼႆၼႃႇ။ တႄႇမိူဝ်ႈတင်းၵုၼ်ပွၼ်သၼဵၼ်းၼၼ်ႉၼႃႇ ၼၼ်ႉၵေႃႈ ၶိုၼ်ႈမႃးသၢမ်ငႃးဝႃႈၼႆၼႃႇ၊ ၶိုၼ်ႈမႃးတင်းၵုၼ်ပွၼ်သၼဵၼ်းၼႆႉ တီႈမွင်ႇၼူၵ်ႉၶဵဝ်ယူႇၼႆႉ။ တေယိုဝ်းၵၼ်ယဝ်ႉဝႃႈ ပိူၼ်ႈဢမ်ႇထွႆ မိူဝ်ႈၽုၵ်ႈမိူဝ်ႈၶိုၼ်းၼႆႉၼႆႉ ၸွင်ႇယိုဝ်းၵၼ်ႁိုဝ် ၶိုၼ်ႈပဵၼ်သၢမ်ငႃးယဝ်ႉဢႃႈ။ သူတမ်းယိုဝ်းပိူၼ်ႈ ပိူၼ်ႈၵေႃႈဢမ်ႇယိုဝ်းသူ သူၵေႃႈဢမ်ႇယိုဝ်းပိူၼ်ႈ ယဵၼ်သႅပ်း။ မီးလႂ်ဢႃႈ သူယိုဝ်း မီးလႂ် သူႁႆႈၵၼ် ႁႃႉ ၼႃႈ။ တၢင်းလၢတ်ႈဢႃႈ ဢူဝ်ႈ ၼႆႉၼႃႇ ဢမ်ႇၸႂ်ႈဝႃႈၶႂ်ႈၼႄၼႃႇ ယွၼ်ႉပိူဝ်ႈဝႃႈ မၼ်းလိုဝ်းၼႃႇဝႃႈ သဵင်မၼ်းၼၼ်ႉၼႃႇ လိုဝ်းၼႃႇယဝ်ႉဝႃႈ ၼႃႇ သဵင်မၼ်းလင်ၼႃႇ မၼ်းတၼ်းဢဝ်ဝႃႈ ပိူဝ်ႈႁိုင်ႁိုင်ႁၢင်ႈႁၢင်ႈ ဝႃႈသဵင်ဢဝ်ဝႃႈၼႃႇ ၼႃႇ မၼ်းသဵင်မၼ်းလင်ၼႃႇယဝ်ႉဝႃႈ သူတင်းမၼ်းတေယိုဝ်းၵၼ်ယဝ်ႉဝႃႈ ထွႆၵၼ် ၶမ်ၵၼ်ၵၼ်ၼႆႉၼႃႇ။ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႉယေႃးၵေႃႈ လၢတ်ႈဢဝ်လူး မၼ်းၸႂ်ႉထွႆ ႁဝ်းဢမ်ႇထွႆ ဢမ်ႇလႆႈထွႆႁေတီႈ ႁဝ်းဢမ်ႇယွမ်းထွႆ။ ပိူဝ်ႈၶဝ်ယိုဝ်းႁဝ်း ႁဝ်းယိုဝ်းၶဝ် ဢမ်ႇလူဝ်ႇဝႃႈၶဝ်ယိုဝ်းႁဝ်း ႁဝ်းယိုဝ်းၶဝ်ယဝ်ႉဝႃႈ ႁဝ်း ပိူဝ်ႈႁဝ်းဢမ်ႇထွႆ ၶဝ်မႃးတင်ႈၵွင်ႈသပ်းပၼ်ၵမ်းလဵဝ်လႄႈ ပိူဝ်ႈဝႃႈဢၼ်ယိုဝ်းမၢၼ်ႈၼႃႇၼႃႇ။ ၽၢၵ်ႇထိုင်ဝႆႉ မၼ်းသဵင်မၼ်းလိုဝ်းၼႃႇ လူဝ်ႇလၢတ်ႈဢွၵ်ႇဝႆႉၼႃႇ ပေႃးဝႃႈဢမ်ႇလိုဝ်းတႄႉ သဵင်မၼ်းလင် တႄႉဝႃႈသူတင်း SSPP ၶဝ်တေၶဵင်ႈၶႅင်ၵၼ်ယူႇၼႆ ဢမ်ႇလၢတ်ႈ ဢမ်ႇလၢတ်ႈဢွၵ်ႇ ယွၼ်ႉပိူဝ်ႈဝႃႈ လိုဝ်းလင်ၼႃႇယဝ်ႉ ထူဝ်ႈဝၢၼ်ႈထူဝ်ႈမိူင်း ထူဝ်ႈၵမ်ႇၽႃႇယဝ်ႉ SSPP တင်းမၢၼ်ႈတေယိုဝ်းၵၼ် သွင်ၵွင်ႈတေႃႇၵၼ်ယဝ်ႉ ဢၼ်ဝႃႈၼႆႉၼႃႇ။ ဢလူဝ်း ၶႂ်ႈငိၼ်းၵႄႈႁေ မိူဝ်ႈလႂ်တေယိုဝ်းၵၼ်ၼႃႇ ဝၼ်းလႂ်တေယိုဝ်းၵၼ်ၼႃႇ ယႃႇပေဢဝ်ယဵၼ်ပႅတ်ႈၸိူင်ႉလွႆၼႆႉႁေ တင်းၵုၼ်ပွၼ်သၼဵၼ်းၼႆႉလႄႈ ယႃႇပေဢဝ်ယဵၼ်ပႅတ်ႈႁဵတ်းၼႆလႄႈ ယိုဝ်းလႄႈ။ ၶိင်းၶျွႆႈသိၼ်ႈၼႃႇ ၶိင်းၶျွႆႈသိၼ်ႈ ၸိူဝ်းၶႃႈၵႂႃႇသွၼ်ၵၢၼ်ၼၼ်ႉၼႃႇ ၶႂ်ႈၶေႃ ၶိင်းၶျွႆႈသိၼ်ႈ။ ၶိင်းသႅင်သွႆႈ ဢၼ်ၼၼ်ႉၼႃႇ ယူႇပဵၼ်ၶိင်းသွႆႈသိၼ်ႈၼႃႇတေႃႈ။ ၼေႃႈ လိုဝ်းၵၼ်ၼေႃႈ ဝၼ်းၸိူင်ႉလိင်ႇပႅတ်ႈၼႃႇ တေမႃးတိုၵ်းယဝ်ႉ ပႃးပၢၼ်ႇၼေႃႈ တင်း မႃးပၢၼ်ႇႁၢဝ် တင်း လႄႈ တင်းလၢႆးၶႃႈၼႆႉၼၼ်ႉၼႃႇ ဝၢၼ်ႈတွၵ်ႇၼႃးမၢင်းႁႃႉၼႆႉ ၶၼ်ႈၼၼ်ႉလႆႈငိၼ်းပိူၼ်ႈလၢတ်ႈၼႆႉၼႃႇႁႃႉ ၵေႃႈမုင်ႉၵႂႃႇဝႃႈ လိင်ႇပႅတ်ႈမႃး ပိုဝ်ႉ တႂ်ႈပိုဝ်ႉၼေႃႈ လိင်ႇ တႂ်ႈလိင်ႇၼေႃႈ ဢလူဝ်း ၵေႃႈမႃးလႆႈမႃးၼႂ်း 300 ယဝ်ႉဢႃႈ ဝၼ်းတင်းတီႈၶိုၼ်ႈၵႂႃႇႁႃမွင်ႇၼူၵ်ႉၶဵဝ် ၶိုၼ်ႈသၢမ်ငႃး 300 ဢၼ်ဝႃႈၼၼ်ႉၼႃႇ ၶိုၼ်ႈသၢမ်ငႃး ၼိုင်ႈငႃး 100 ပၢၵ်ႇ သၢမ်ငႃးၵေႃႈ 300 မၼ်းၵေႃႈၶႂ်ႈပိူၼ်ႈၵၼ်တင်းၼၼ်ႉၼႃႇၼႃႇ ၶဵင်ႇတႃႉၵၼ်ယဝ်ႉဢႃႈ ႁမ်ႉပႆဝႃႈ ဢၼ်ႁဝ်းၶႃႈမႃးတင်းၶဝ်ႈၼႂ်း SSPP ၼေႃႈ ဢၼ်ႁဝ်းၶႃႈမႃးဢိူမ်ႈၸမ် တႆးမူးလႃႈသဵဝ်ႈၼႆႉ တႆးမူးၶူဝ်လမ်ၼႆႉ ယွၼ်ႉပိူဝ်ႈဝႃႈ ၵူဝ်ဢမ်ႇႁူမ်ႇလူမ်ႈၶဝ်လႄႈ ၶဝ်ၸႂ်ႉႁဝ်းၶႃႈထွႆ လၢတ်ႈၵႂၢမ်း ၶႂ်ႈဝႃႈၼႆယဝ်ႉဝႃႈၼႃႇ ၵဝ်ၵေႃႈၶႂ်ႈဝႃႈၼႆယဝ်ႉဝႃႈ မၼ်းဢမ်ႇမီး ၶႂ်ႈၸမ်ယဝ်ႉ ၶဝ်ပဵၼ်ၵူၼ်းၶႂၢၵ်ႈမိူင်းလူင် ႁဝ်းယူႇၸမ်ၵႃႈႁိုဝ်ၵေႃႈ လီၵၼ်ၼၼ်ႉၼေႃႈ။ ယၢင်ႇမၼ်းလီဢႃႈ ၶဝ်သပ်းႁဝ်း ႁဝ်းၵေႃႈသပ်းၶဝ်ၵႂႃႇ ယၢင်ႇဢႃႈ မၼ်း ၶဝ်ပဵၼ်ၵူၼ်းၶႂၢၵ်ႈမိူင်းဢႃႈ ၶဝ်မႃးၶႂၢၵ်ႈယူႇၼႂ်းမိူင်းတႆးႁဝ်းဢႃႈ ပေႃးသူဢၼ်ဢဝ်ဝၢၼ်ႈဢဝ်မိူင်းတႄႉ တၢပ်ႈလႄႈ ယႃႇပေဢဝ်သဵင်မၼ်းလိုဝ်းလင်ဝႆႉႁႂ်ႈၼႆ မၼ်းထူးသင် မႃးလွၵ်ႇတႃၵူၼ်းမိူင်းဢႃႈၼႆႉ ဢမ်ႇယိုဝ်းၶႃႈ ဢမ်ႇယိုဝ်း ၶဝ်ဢမ်ႇယိုဝ်း ၶဝ်လွၵ်ႇၵူၼ်းမိူင်းၵူၺ်းဢႃႈ ဝၼ်းမိူဝ်ႈၼႆႉ။ မိူဝ်ႈဝႃးၵေႃႈ လႆႈငိၼ်းပီႈဢုတ်ႉတမလၢတ်ႈဢႃႈ ဢၼ်ဝႃႈ ထွႆယဝ်ႉ မိူဝ်းယဝ်ႉ ပူၼ်ႉမိူဝ်းၵႂႃႇၵမ်း ပူၼ်ႉမိူဝ်းၵႂႃႇၵေႃႈ ၼမ်ၼႃႇယဝ်ႉ။ ႁဝ်းၶႃႈထွႆဝၢၼ်ႈႁႆး ႁဝ်းၶႃႈမိူဝ်းဝၢၼ်ႈႁႆးယဝ်ႉ ဢဝ်ငိုၼ်းၵႂႃႇပၼ်ၵေႃႈဢမ်ႇလႆႈဝႃႈ တီႉၵႂႃႇပီႈၼၢင်းၼၼ်ႉၼႃႇၼႃႇ။ ပီႈၼၢင်းၼၼ်ႉ ဢဝ်ၵႂႃႇဝႆႉၵေႃႈလႄႈ ၵေႃႈဢမ်ႇႁူႉဢႃႈၼႃႇ။ ဢၼ်ၼႆႉမၼ်းၽိတ်းယူႇႁႃႉ ၼႆႉၼႃႇ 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 ၼႃႇ ပိူဝ်ႈလၢတ်ႈဢီးလူး လႆႈမႃးလႆႈၼႆႉ တူၺ်းၼႆႉလႄႈ ၼႃႇ လၢတ်ႈဝႃႈထွႆယဝ်ႉ ႁဝ်းပဵၼ်ၵူၼ်းၶၢႆၶွင်ၵူၺ်းၼင်ႇၵဝ်ႇ ႁဝ်းၵေႃႈမႃးၶၢႆၶွင်ႁဝ်းၵူၺ်းၼင်ႇၵဝ်ႇ ပဵၼ်ပေႃႈၵႃႉမႄႈၶၢႆၵူၺ်း ပိူၼ်ႈလၢတ်ႈၵႃႈၼၼ်ႉ မၼ်းၽိတ်းႁႃႉၼႆၼေႃႈ မၼ်းၽိတ်းႁႃႉ ၽိတ်းလိုၵ်ႉၽိတ်းလမ်ႉၼႃႇၼႆႉ SSPP ဝၼ်းႁႆးဢေႃႈၼေႃႈ ပိူၼ်ႈမီးသူပ်းလၢတ်ႈမိူၼ်ၸိူင်ႉႁႃးၼႆႉၵူၺ်းၼင်ႇၵဝ်ႇ မီးသူပ်းလၢတ်ႈမိူၼ်ႁႃးၵူၺ်းၼင်ႇၵဝ်ႇ ဢမ်ႇမီးသင် မီးတိၼ်လၢႆမိုဝ်းပဝ်ႇၵူၺ်း မီးသူပ်းလၢတ်ႈမိူၼ်ႁႃးၼႆႉၵူၺ်းၼင်ႇၵဝ်ႇ ဢၼ်ဝႃႈထွႆယဝ်ႉ မိူဝ်းယဝ်ႉ မိူဝ်းဝၼ်းႁႆးယဝ်ႉ ႁဝ်း မိူင်းတႆးပွတ်းၸၢၼ်းႁဝ်းၼႆႉ ႁဝ်းလူမ်ႇမိူဝ်းၶိုၼ်းဝၼ်းႁႆးယဝ်ႉ ပိူၼ်ႈဝႃႈၼႆၵူၺ်းၼင်ႇၵဝ်ႇ ဢလူဝ်း ၽိတ်းလိုၵ်ႉၽိတ်းလမ်ႉ ပေႃးၵူၼ်းမိူင်းလၢတ်ႈႁဵတ်းၼႆ ဢဝ်ၵႂႃႇဝႆႉၵေႃႈလႄႈ ၵေႃႈဢမ်ႇႁူႉၼႆ ၼင်ႇၼႆဢႃႈ ဢဝ်ငိုၼ်းၵႂႃႇပၼ်ၵေႃႈဢမ်ႇဢဝ်ဢႃႈၼႆ ၶဝ်လႆႈပႃးဢဝ်ဢီႈသင် ဢဝ်ၶီႈမၼ်းႁႃႉ ၶႂ်ႈဝႃႈၼႆဢႃႈၼႃႇ မၼ်းမီးတၢင်းၽိတ်းလိုၵ်ႉၽိတ်းလမ်ႉယၢင်ႇလူး ပိူၼ်ႈလၢတ်ႈႁဵတ်းၼႆၵူၺ်းလူး မၼ်းလူဝ်ႇၽိတ်းဢီႈသင် ၼႆႉႁဝ်းဝႃႈ လႆႈႁဵတ်း SSPP ၶဝ်ဝၼ်းႁႆးၼႆႉၼႃႇ လႆႈႁဵတ်းၶူဝ်းၶဵဝ်ၼႃႇ။ ဢၼ်ဝႃႈ ဢၼ်ၵူၼ်းထႆႇလူင်းၼၼ်ႉၼႃႇ ၽူႈလၵ်ႉၽူႈၸူၼ် ဢၼ်ဝႃႈတၢင်းၵျွၵ်ႉမႄး ဢၼ်ဝႃႈႁႅင်း သူပဵၼ်ၼႄ SSPP ဢမ်ႇႁူႉယဝ်ႉဝႃႈၼႃႇ။ ၼႄၵေႃႈဝႃႈ ဢမ်ႇၼႄၵေႃႈဝႃႈ ၼႄ ၼႄယဝ်ႉဢႃႈ။ ယွၼ်ႉပိူဝ်ႈၶဝ်သႂ်ႇၶူဝ်းၶဵဝ်လူး ၶဝ်သႂ်ႇၶူဝ်းၶဵဝ်လူး ၵူၼ်ၵေႃႈၶဵဝ် သိူဝ်ႈၵေႃႈၶဵဝ်လူး လိူဝ်ၼႄ ဢႅင်ႇမၼ်းၼႄလႃႈ။ ယွၼ်ႉပိူဝ်ႈဝႃႈ ဢၼ်တီႈၶဝ်မႃးယၢင်ႈၾႆးယူႇ တင်းၽွင်းသႅင်ၼၼ်ႉၼႃႇ ၵေႃႈသႂ်ႇၶူဝ်းၶဵဝ်ဝႃႈလူး လူဝ်ႇလႆႈပိင်ႈမိူၼ်ၼၼ်ဢေႃႈ။ ဝႃႈၵူၼ်းၽူႈလၵ်ႉၵူၼ်းၸူၼ် ၵျွၵ်ႉမႄးၵေႃႈယဝ်ႉ တၢင်ႉယၢၼ်းၵေႃႈယဝ်ႉ ပဵၼ်တီႈတၢင်ႉယၢၼ်းဝႃႈၼႃႇ။ ဢၢႆႈၼၼ်ႉၵေႃႈလၢတ်ႈဢၼ်ၼၼ်ႉၼႃႇ ၵူၼ်းတႅမ်ႈၶွမ်ႇမႅၼ်ႉႁႃႉၼၼ်ႉၼႃႇ ပဵၼ်တီႈတၢင်ႉယၢၼ်းဝႃႈ ပဵၼ်တၢင်ႉယၢၼ်းၵေႃႈယဝ်ႉ တၢင်ႉၶဵင်ႈၵေႃႈယဝ်ႉ ပဵၼ်တၢင်းလႂ်ၵေႃႈယဝ်ႉဢႃႈ။ ၶဝ်ပဵၼ်ၵူၼ်းၸူၼ်လူး ၶဝ်ပဵၼ်ၵူၼ်းႁၢႆႉလူး ၶဝ်သႂ်ႇၶူဝ်းၶဵဝ်လူး မိူၼ်ၵၼ်တင်းၶူဝ်းၶဵဝ်လူး ဢဝ်မႃးပိင်ႈလႄႈ ဝၼ်းၸိုင် သူပိင်ႈပူႇႁဵင်ပူႇၵၢင်ႉၼၼ်ႉၼႃႇ ဢဝ်မိုဝ်းမတ်ႉပႄႉပိၵ်ႉႁေလႄႈ ပိင်ႈၾႆးၼၼ်ႉၼႃႇ ၶူဝ်းၶဵဝ်လၢႆလၢႆလူးၼၼ်ႉ ဢၼ်မႃးယိပ်းၶွၼ်ႉၼႆႉ ပႂ်ႉလုင်းယၢင်ႈၾႆးၼၼ်ႉၼႃႇ ၼႃႇ ဢဝ်မႃးပိင်ႈၼႆ ႁဵတ်းၼႆလႄႈ ဢမ်ႇၸႂ်ႈဝႃႈတၢင်ႉယၢၼ်း ဢမ်ႇဝႃႈၸႂ်ႈတၢင်းလႂ် ၶႂ်ႈပဵၼ်တၢင်းလႂ်ပဵၼ်ၼႃႇ ၶဝ်ပဵၼ်ၽူႈလၵ်ႉ ၶဝ်ပဵၼ်ၵူၼ်းၸူၼ် မီးၵွင်ႈမီးၵၢင်ႇ ပိင်ႈလႄႈ ႁဵတ်းၼႆၼႃႇ ၶႂ်ႈပဵၼ်တၢင်းလႂ်ပဵၼ်ၼႃႇ ပဵၼ်ၶူဝ်းၶဵဝ်ဢႃႈ ဝႃႈၼႆဢႃႈ ဝႃႈႁဝ်းလႆႈၼႃႇ ၵွပ်ႈပိူဝ်ႈၶူဝ်းၶဵဝ်ၶဝ်ႁွင်ႉပိူၼ်ႈမႃး ပိူၼ်ႈမႃးသႂ်ႇၶူဝ်းၶဵဝ် တေႃႇတၢင်းယၢၼ်းၵေႃႈလီ တၢင်းလႂ်ၵေႃႈလီ လူဝ်ႇဢဝ်မႃးပိင်ႈၼႄပိူၼ်ႈဢေႃႈ ၶဝ်ပဵၼ်ၽူႈလၵ်ႉၵူၼ်းၸူၼ်လူး လၢတ်ႈၵေႃႈဢမ်ႇႁတ်းလၢတ်ႈႁႅင်း ၶႂ်ႈတိုၵ်းၵႂႃႇလႄႈ တိုၵ်းၵႂႃႇ သႅၼ်းပႆပူၵ်းဢႃႈၼႃႇ။ ၵူၺ်းၵႃႈ ၶဝ်ပိင်ႈၵူၼ်းမိူင်းၼႆႉ မၼ်းပဵၼ်ၶူဝ်းၶဵဝ်လူး ဢၼ်ပိင်ႈၵူၼ်းမိူင်းၼၼ်ႉၼႃႇ။ ဢၼ်ၽူႈလၵ်ႉၵူၼ်းၸူၼ်ၼၼ်ႉၼႃႇ တၢင်းယၢၼ်းၼၼ်ႉ ၵူၼ်းၶွမ်ႇမႅၼ်ႉၼၼ်ႉၵေႃႈ မၼ်းပဵၼ်ၶူဝ်းၶဵဝ်လူး ၵူၼ်းလၵ်ႉၵူၼ်းၸူၼ်ၼၼ်ႉၼႃႇၼႃႇ။ ၶဝ်ၵေႃႈလူဝ်ႇလႆႈပိင်ႈၼႄ လူဝ်ႇလႆႈပိင်ႈၼႄၵူၼ်းမိူင်းႁဵတ်းၼႆ ၼႃႇ။ ၶဝ်ဢမ်ႇတိုၵ်းလူး ၶဝ်ဢမ်ႇဢဝ်ဢွၵ်ႇလူး ၶဝ်ႁွင်ႉပိူၼ်ႈမႃးလူး ၶူဝ်းၶဵဝ်ၼႆႉ ႁွင်ႉၶူဝ်းၶဵဝ်တၢင်းဢွၵ်ႇၶူင်းမႃးလူး ၶူဝ်းၶဵဝ်တၢင်းတူၵ်းၶူင်းၵေႃႈ ႁွင်ႉၶူဝ်းၶဵဝ်တၢင်းဢွၵ်ႇၶူင်းမႃးလူး ၶဵဝ်မိူၼ်ၵၼ်လူး ၼႃႇ။ ၶဝ်ႁွင်ႉမႃး လူဝ်ႇလႆႈမိူဝ်းသူင်ႇ ယင်းၶဝ်မိူဝ်းသူင်ႇ လူဝ်ႇလႆႈမိူဝ်းသူင်ႇ တေဢဝ်မႃးသုၵ်ႉယုင်ႈၼႂ်းမိူင်းတႆးႁႂ်ႈႁၢင်ႈ။ ၵူၺ်းၵႃႈ ပၢင်သၢင်းၵေႃႈ ပဵၼ်မိူင်းတႆးၵူၺ်းၼင်ႇၵဝ်ႇဢႃႈ ၼႃႇ ပဵၼ်မိူင်းတႆးၵူၺ်း ၼႃႇ။ ၵူၺ်းၵႃႈဝႃႈ ၶဝ်ၵုမ်းၵမ်ပႅတ်ႈလႄႈၼႃႇၼေႃႈ။ ၵုမ်းၵမ်ၵေႃႈ တီႈပိူၼ်ႈၵုမ်းၵမ်ၵေႃႈ မၼ်းၶိုၼ်ႈယႂ်ႇတႄႉ ၼႃႇ။ ၵွပ်ႈပိူဝ်ႈၶွႆပိူၼ်ႈႁေလႄႈ ႁွင်ႉပိူၼ်ႈမႃးတေႃႇ ၶူဝ်းၶဵဝ်တၢင်းတူၵ်းၶူင်းဢႃႈ ႁွင်ႉမႃးၶူဝ်းၶဵဝ်တၢင်းဢွၵ်ႇၶူင်းဢႃႈ ၼႃႇ။ ၶႂ်ႈမႃးၽၢၵ်ႇထိုင် မီးၸိူင်ႉၼႆၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈဝႃး ဢၢႆႈမၼ်းထၢၵ်ႈလွႆၶေႃး ဢလူဝ်း မၼ်းၸႂ်လမ်ၼႃႇယဝ်ႉဝႃႈ ၵူၼ်းတတ်းတေႃႇၶလိပ်ႉႁႃးလူင်းၼႆႉ ၼႂ်းၽဵတ်ႉၼႆႉ ႁၢင်ႈၶႅပ်းႁၢင်ႈမၼ်းဢဝ်သႂ်ႇ ၵူၼ်းယူႇၼႂ်းမိူင်းထႆးၼႆႉၼႆႉ တႃႇမႃးမူၼ်ႈႁႃႉ ၵဝ်တႄႉၵဝ်သႂ်ႇဝႆႉၶႅပ်းႁၢင်ႈၵဝ် ၵဝ်ပိၼ်ႇဢၼ်လႂ်ၵေႃႈ ပဵၼ်ၶႅပ်းႁၢင်ႈ ဢႄႇမျႃးၸိင်ႇၼႆႉၼႃႇ။ ဢၢႆႈလွႆၶေႃး ဢၢႆႈသွင်ပွၵ်ႈယွၵ်ႈၼႆႉၼႃႇ မႃးၵျႃႉၼႃႇႁႃႉ ၸိူင်ႉႁိုဝ် ႁဝ်းၶဵင်ႇၵၼ်ၼႄႇ ႁဝ်းယိုဝ်းၵၼ်ၼႄႇ ဢၼ်ပီႈၼွင်ႉတၢင်းၼမ်ႉၶမ်းဝၼ်းၼႃႇ တေဢမ်ႇတေၶွမ်ႇမႅၼ်ႉမႃးၵႂႃႇၼႃႇ။ မႃးယူႇပွၵ်ႉလႂ် ၼမ်ႉၶမ်းၼႆႉ လၢတ်ႈမႃးလႄႈ မူႇၸေႊၼႆႉ ၼမ်ႉၶမ်းၼႆႉ ယူႇပွၵ်ႉလႂ် ၼမ်ၼမ်ပၢတ်ႈႁိူၼ်း မီးၵႃႈႁိုဝ် ၼမ်ပၢတ်ႈႁိူၼ်းမႂ်းၵႃႈႁိုဝ် ၵဝ်တေမိူဝ်း ဢၼ်ဝႃႈ ၽႃႉၽၢႆၼႂ်းပႅမ်ႇ တႃၵမ်တႃမိုဝ်းၼႂ်းထူင် ပၢင်တိၵ်းတိၵ်း မိူဝ်ႈဝႃးၼႆႉ လႆႈလႃႇၼႆႉ လႆႈၼႃႇ လႃႇၵူၼ်းမိူင်းထႆးၼႆႉ မႃးႁႃၼႃႇ ၵဝ်လႆႈၵေႃႈသႂ်ႇဝႆႉၶႅပ်းႁၢင်ႈၵေႃႈ ၵဝ်တိုၵ်ႉၶႅပ်းႁၢင်ႈပိူၼ်ႈၵေႃႈ ၵဝ်ဢဝ်မႃးသႂ်ႇ တူၼ်ႈမႆႉတူၼ်ႈတွၵ်ႇၵေႃႈ ၵဝ်ပႆႇဢဝ်မႃးသႂ်ႇထႅင်ႈၵႂႃႇၼႃႇ။ ၼႂ်းၽဵတ်ႉႁႃႉၼႆႉ ပဵၼ်ၶႅပ်းႁၢင်ႈ ဢႄႇမျႃးၸိၵ်ႉၼႆႉ တဵမ်တဵမ်ယဝ်ႉဝႃႈၼႃႇ။ ဢဝ်ၽၢၵ်ႇထိုင်ဝႆႉမႂ်း ဢၼ်လဝ်ႈလၢပ်ႈဢၼ်ၼၼ်ႉ ဢၼ်ဢမ်ႇသႂ်ႇၶႅပ်းႁၢင်ႈၼၼ်ႉၼႃႇ မၼ်းပဵၼ်ၽဵတ်ႉပွမ်မႂ်းႁႃႉ ဢမ်ႇၼၼ်ၵေႃႈ ပဵၼ်ၽဵတ်ႉပွမ် ဢၼ်တႆးၵေႃႉမႂ်းႁႃႉ ပေႃႈမႂ်းႁႃႉ ပီႈမႂ်းၼွင်ႉဢႃႉ ဢၼ်ယူႇၼႂ်းမိူင်းထႆးၼႆႉၵေႃႈ ပဵၼ်လႆႈ မႂ်းဝႃႈ ၼႃႇ ဢၼ်ယူႇၼႂ်းမိူင်းထႆးၼႆႉၵေႃႈ ၽဵတ်ႉပွမ်ၵေႃႈ ၼမ်ပေၸႂ် ၵမ်းမႃးၶွမ်ႇမႅၼ်ႉလႃႇႁႃႉ တင်းၵႂၢမ်းမၢၼ်ႈဝႃႈ ၵမ်းမႃးၶွမ်ႇမႅၼ်ႉလႃႇႁႃႉ တင်းၵႂၢမ်းထႆးဝႃႈ ၵမ်းမႃးၶွမ်ႇမႅၼ်ႉလႃႇႁႃႉ တင်းလိၵ်ႈတႆးဝႃႈၼႃႇ ၼမ်ပေၸႂ် ဢၼ်ၵူၼ်းႁဵတ်းၽဵတ်ႉပွမ်ၼႂ်းမိူင်းထႆးၼႆႉၵေႃႈၼႃႇ ထူၼ်ႈၽီမၼ်း ၼႃႇ ၼႃႈတႃဢမ်ႇသႂ်ႇ သႂ်ႇတူၼ်ႈမႆႉတူၼ်ႈတွၵ်ႇဢၼ်ၼႃႈ ႁၢင်ႈၼူ ႁၢင်ႈၼႆႇ ႁၢင်ႈမႅဝ်းႁႃႉၼႆ ၼႃႈၶဝ်ဝၼ်းၼၼ်ႉၼႆႉ ၶဝ်ဢမ်ႇသႂ်ႇဢႆႈၵူၺ်းၵႂႃႇ ၼႃႈ။ ၵူၼ်းႁဵတ်းၽဵတ်ႉပွမ်ႁႂ်ႈႁႃလႃႇပိူၼ်ႈၼၼ်ႉၼႃႇ ၼႃႈ ဢၼ်ႁဵတ်းၽဵတ်ႉပွမ် ၸဝ်ႈႁၢၼ်ၶမ်းၸမ်ႉၼၼ်ႉၵေႃႈ ပေႃးမႃးၵျႃႉၶိုၼ်ႈမႃးၼိူဝ်လွႆတႆးလႅင်းလႄႈၼႆဝႃႈ လွႆတႆးလႅင်းတင်းႁႃးယူႇၼႆႉၵေႃႈ ဢမ်ႇၵႆၵၼ်လူး ၼႃႈ ဢမ်ႇၵႆၵၼ်လူး။ ၵူၺ်းၵႃႈ လွႆတႆးလႅင်းဢႃႈ ဝဵၼ်ႉၼင်ႇလႂ်ၵေႃႈ ဢမ်ႇႁွတ်ႈႁႂ်ႈပွၵ်ႈပဵင်းၵွၼ်ႇၼႃႇမႂ်း ဢမ်ႇႁွတ်ႈႁႂ်ႈပွၵ်ႈ ဢမ်ႇၶိုၼ်ႈႁႂ်ႈပွၵ်ႈ ပွႆးၵေႃႈဢမ်ႇၶိုၼ်ႈ လမ်းၵေႃႈဢမ်ႇၶိုၼ်ႈ ဢမ်ႇၵႂႃႇႁႂ်ႈပွၵ်ႈ။ ယွၼ်ႉပိူဝ်ႈဝႃႈ ႁဝ်းဢမ်ႇႁူႉၸၵ်းၽႂ် ယွၼ်ႉပိူဝ်ႈႁဝ်းဢမ်ႇမိုတ်ႈၽႂ် ႁဝ်းဢမ်ႇပဵၼ်ၸႂ်ၽႂ်လႂ်။ ၽႂ်လႂ်ႁဵတ်းလီၵေႃႈဝႃႈလီ ၽႂ်လႂ်ႁဵတ်းၵၢၼ်တႃႇၸူဝ်ႈၸၢတ်ႈ ဢၼ်ၸႅတ်ႈဢၼ်မၢၼ်ႇမၼ်း ႁဝ်းၵေႃႈဝႃႈဢၼ်ၼၼ်ႉလီၵူၺ်း။ SSPP ဝၼ်းႁႆး ႁဵတ်းပၼ်တႃႇၵူၼ်းမိူင်း ႁဵတ်းပၼ်ၵူၼ်းမိူင်း ၸိူင်ႉၼႆ ၸိူင်ႉၼႆ ဢမ်ႇဢဝ်ပိူၼ်ႈမႃးလေႃး ဢမ်ႇဢဝ်ပိူၼ်ႈမႃးၸႅၵ်ႇ မႃးယိုဝ်းတႆးၼင်ႇၵၼ်ၼႆ ႁဝ်းၵေႃႈပၼ်ႁႅင်းသူမိူၼ်ၵၼ် ၼႃႈ ပၼ်ႁႅင်းမိူၼ်ၵၼ်။ ဢမ်ႇဝႆႉဝႃႈၸုမ်းလႂ်ပဵၼ်ၸုမ်းလႂ်ၼေႃႈ။ ၵူၺ်းၵႃႈ ၼႂ်းႁူဝ်ပၢၵ်ႇၼႆႉ 90% ၼႆႉ ပိူၼ်ႈပေႃးဝႃႈ SSPP ဢမ်ႇလီယဝ်ႉလူး ႁဝ်းတေၵႂႃႇပၼ်ႁႅင်းႁဵတ်းသင်လႃႇ ၵူၼ်းဢမ်ႇလီၼႆႉဢႃႈ။ ပိူၼ်ႈႁၼ်ဢဝ်လူး ၵမ်းၵႂႃႇယိုဝ်းၵၼ်ၼႆဝႃႈ ၵမ်းမႃးၵႂႃႇယိုဝ်းပူႇၵၢင်ႉၵၼ်ၼႆဝႃႈ ၵမ်းၵႂႃႇသၢမ်ႁီဢီႇၼွင်ႉၵၼ်ၼႆဝႃႈ ၵမ်းၵႂႃႇသၢမ်ႁီဢီႇၼၢင်းၵၼ်ၼႆဢႃႈ ၼႆၼၼ်ႉလူး ၼႃႈ သၢမ်ယဝ်ႉၵေႃႈ ဢဝ်တၢႆပိူၼ်ႈဝႃႈၼႆၼၼ်ႉၼေႃႈ။ ၼႆႉ တေလီပၼ်ႁႅင်းယူႇႁႃႉဝႃႈ ၶူဝ်းၶဵဝ်ဢႃႈၼႃႈ ၶူဝ်းၶဵဝ်ၵေႃႈႁဵတ်းလူး ၶူဝ်းၶဵဝ်ၼႆႉ မၼ်းၶဵဝ်ၼမ်ဢႃႈၼႃႈ မၼ်းၶဵဝ်ဢမ်ႇသႂ်ႇတႃႇသိၵ်ႈ SSPP ဢႃႈၼႃႈ။ ၵွပ်ႈပိူဝ်ႈဝႃႈၼႆ ၽႂ်လႂ်ၵေႃႈဢမ်ႇပၼ်ႁႅင်းလူး ပေႃးႁဵတ်းၼႆ ၼႃႈ။ သင်ႇတၢမ်သူင်ႇပိူၼ်ႈ ဢီႇၼွင်ႉၼၼ်ႉၵေႃႈ 14 ၼႆၵႂႃႇသူင်ႇ တၢၼ်ႈသၢမ်ႁီပိူၼ်ႈထႅင်ႈႁႂ်ႈၼႃႈ ၶူဝ်းၶဵဝ်လူးၼႃႈ ၼႃႈ။ ၶလိပ်ႉၼႆႉ ပိူၼ်ႈၸွႆႈဢွၵ်ႇပၼ်သူ ၶူဝ်းၶဵဝ်ၸွႆႈသူမႃး ၶူဝ်းၶဵဝ်ၸွႆႈဢွၵ်ႇပၼ်သူ ၼႃႈ။ ၶူဝ်းၶဵဝ်ၵေႃႈဢွၵ်ႇဝႆႉလူး ၶဵဝ်လၢႆလၢႆလူး ဢမ်ႇႁူႉ ၶဵဝ်ၵေႃႈဝႃႈၶဵဝ် တႃႇသိၵ်ႈႁၢမ်းပဵၼ်ႁူဝ်သိူဝ်လႅင်လူး ၵူၼ်းဢဝ်ဢွၵ်ႇမႃးၼၼ်ႉၼႃႇ ၼႃႈ ၵူၼ်းၽႄႈဢွၵ်ႇပၼ် ပိုၼ်ၽႄႈပၼ်ၶလိပ်ႉသူၼၼ်ႉၼႃႇ ပဵၼ်ႁူဝ်သိူဝ်လႅင်လူး ပဵၼ်သၢမ်လဵမ်ႇထွင်းၶမ်းလူး ဝႃႈ ၼႃႈ ဢၼ်ၵူၼ်းၽႄႈဢွၵ်ႇပၼ်ၶလိပ်ႉသူ ၶႅပ်းႁၢင်ႈသူၼၼ်ႉၼႃႇ ၵူၼ်းၸွႆႈဢဝ်ဢွၵ်ႇပၼ်ၼၼ်ႉၼႃႇ ပဵၼ်ဢၼ်လဵဝ်တင်းသူလူး ၼႃႈ။ ယွၼ်ႉပိူဝ်ႈဝႃႈၼႆ ပိူၼ်ႈၵေႃႈၶၢၼ်ႉႁၼ်သူ ၼႃႈ ၽၢၵ်ႇထိုင်ဝႆႉ ၼေႃႈ တင်းၼၢင်းၼၼ်ႉၼႃႇ ၼၢင်းၶမ်းၸၼ်ႇၼႆၼၼ်ႉၼႃႇၼႃႈ ၼၢင်းၶမ်းၸၼ်ႇၵေႃႈပဵၼ်ၼၢင်းၶမ်းၸၼ်ႇၵေႃႈယဝ်ႉဝႃႈၼႃႈ ၼၢင်း ၼၼ်ႉလႄႈ တင်းၵုၼ် တင်းဝၼ်းၸိင်း တင်းသၢႆးမူၼ်ႇၼႆႉ ၼၼ်ႉၵေႃႈၵၢၼ်ႉသၢမ်ပိူၼ်ႈႁေ ပၢင်တၢႆပိူၼ်ႈႁေ ၼၼ်ႉၼႃႇ ပဵၼ်တႆးဢႃႈၼေႃႈ ၸႂ်ႈဢႃႈ ဢမ်ႇႁူႉ ပိူၼ်ႈလိုမ်းၸိုဝ်ႈငႆႈယဝ်ႉဝႃႈ ၼႃႈ ငိုၼ်း 10 သႅၼ် တၢမ်ႇထွင်ႇ လၢႆလိူၼ် 6 လိူၼ်ၼႆႉ ဢၼ်ၼၼ်ႉၼေႃႈ ၸမ်ၸႂ်လႆႈ တၵ်းတူၵ်း တူၵ်းတဵမ်ႁူဝ် ငိုၼ်းၼႆႉ ပၼ်ႁူဝ် 10 သႅၼ်ၼႃႇ ဢၼ်ၼၼ်ႉၵေႃႈ တၢပ်ႈတၢမ်ႇဝႃႈၼႃႇ ၼၼ်ႉပဵၼ်တႆးလူး ၵူၼ်းသၢမ်မၼ်း ဢမ်ႇလီၸႂ်လမ်ႁၼ်ႉၼႃႇ ဢမ်ႇလီ ၸဝ်ႈလီပၼ်ႁႅင်းယူႇဢႃႈၼႃႇ ဝႃႈၼႆ ဢမ်ႇလီပၼ်ႁႅင်းလူး ၸိုဝ်ႈသဵင်သူၼႆႉၼႃႇ တႃႇၽူဝ်ပၢၵ်ႇၼႆႉ 90% ၼႆႉ ပိူၼ်ႈၵႂႃႇယူႇလီလီယဝ်ႉဝႃႈ မီးၽၼ်းတီႈပၼ်ႁႅင်းလႃႈ မီးထႅင်ႈ ၵူၼ်းဢႃႇၶႅပ်းႁၢင်ႈႁႃးလူင်း ႁမ်ႉပဵၼ်ဝူၼ်ႉ ႁမ်ႉဝႆႉသင်ႇၵၢၼ်းၼွင်ႉၼႃႇ ၼႃႇ လမ်ႉလူၺ်ႈငိုၼ်းထွင်းဝႃႈ ၸိုဝ်ႈၽဵတ်ႉမၼ်း ယူႇၼႂ်းမိူင်းထႆးၼႆႉၵူၺ်းၼင်ႇၵဝ်ႇၵႂႃႇ ၼႃႇ လမ်ႉလူၺ်ႈငိုၼ်းထွင်းၼႆဝႃႈ တႅမ်ႈၼင်လိၵ်ႈထႆး ၼႃႇ ဢၼ်ၼႆႉၵေႃႈ ၶႂ်ႈပဵၼ် 4-5 ဝၢတ်ႇဢႃႈ ၼင်ႇၸိုင် မိူင်းၼွင်ဢႃႈယဝ်ႉ ပေႃးၶႂ်ႈႁဵတ်းၼႃႇ ၼႃႇ မိူဝ်ႈႁဵတ်းၵႃႈၼၼ်ႉၼႆႉ ယႃႇပေဢႃႇၶႅပ်းႁၢင်ႈႁႃးဢလူင်း ၼႃႇ သိၼ်တဵမ်တူဝ်ႁႃႉၼႆ ၶႂ်ႈထၢမ်တူၺ်းၼေႃႈ ဢၼ်ဝႃႈလမ်ႉလူၺ်ႈငိုၼ်းထွင်း ၸိုဝ်ႈၽဵတ်ႉမၼ်းၼၼ်ႉၼႃႇ မၼ်းပဵၼ်ဝူၼ်ႉၸဝ်ႈ မၼ်းဝႆႉၼင်ၽြႃး မၼ်းဝႆႉၽၢၼ်လိူင်။ ၵႂၢမ်းလၢတ်ႈမၼ်း ၸွင်ႇမိူၼ်ၵူၼ်းဝၢႆႇၽႃႈလိူင်ႁႃႉ ဝႃႈၼႆႁႃႉၼႃႇ။ ၸွင်ႇမိူၼ်ႁႃႉ ၵူၼ်းယူႇ ၵူၼ်းၵမ်သိၼ်ၼႃႇၼႃႇ။ သိၼ်ၼႆႉ ပဵၼ်လၢႆပၢၵ်ႇၵူၼ်းဢိူဝ်ႈၼႃႇ ပဵၼ် 200 ပၢႆၵူၼ်းဢိူဝ်ႈၼႃႇ။ မၼ်းတေမႃးႁဵၼ်းလိၵ်ႈႁႃႉ ဢမ်ႇၼၼ်ၵေႃႈ တေမႃးယူႇၼႂ်းမိူင်းထႆးၼႆႉႁႃႉၼႆ ဢမ်ႇႁူႉၸွမ်း လမ်ႉလူၺ်ႈငိုၼ်းထွင်းဝႃႈ ၸိုဝ်ႈၽဵတ်ႉမၼ်း ဢဝ်ၶႅပ်းႁၢင်ႈႁႃႉ ၸၢႆးဝၼ်း ပီႈသႅၼ်ပၢႆး ပီႈၸၢႆးၸွမ် ဢၢႆႈလိင်းလူမ်းလွႆၶေႃ တင်းၶႅပ်းႁၢင်ႈႁႃႉ ပိဝ်တမႃႉ ဢဝ်လူင်း မီးၽႂ်လႂ်ႁဵတ်းၵူၼ်းတႅၵ်ႇယႅၵ်ႈ ဢၢႆႈႁူဝ်ၶေႃၼႆႉ ပၢင်တင်းဝၼ်းတင်းဝၼ်းၼႆႉၼႃႇ။ ၽၢၵ်ႇထိုင်ဝႆႉ ဢဝ်ၶႅပ်းႁၢင်ႈႁႃႉလူင်းႁႄႉႁၢင်ႈ ပဵၼ်ဝႂ်သင်ႇၵၢၼ်းႁိုဝ်လႃႇ တၢင်းတီႈတႅမ်ႈလူင်းၼၼ်ႉ ၸွင်ႇၵိုင်ႇတၢၼ်ႇၵၼ်ႁႃႉၼႆၼေႃႈ။ ၸွင်ႇၵိုင်ႇတၢၼ်ႇၵၼ်ႁႃႉ တီႈဝႂ်ၼႆႉ ဝႂ်ၼၢင်းၽြႃးလႄႈ တီႈတႅမ်ႈတၢင်ႇလူင်းၼၼ်ႉ ဢဝ်ၶႅပ်းႁၢင်ႈႁဝ်းလူင်းၼၼ်ႉၼႃႇ မၼ်းတၢၼ်ႇၵၼ်ယူႇႁႃႉၼႆၼေႃႈ။ မၼ်းတၢၼ်ႇဝႂ်ၼၢင်းၽြႃးယူႇႁႃႉၼႆၼေႃႈ။ မၼ်းတၢၼ်ႇဝႂ်သင်ႇၵၢၼ်းယူႇႁႃႉၼႆ ၶႂ်ႈထၢမ်ထိုင်ၵၼ်ၼႃႇ။ ၼႃႇ လမ်ႉလူၺ်ႈငိုၼ်းထွင်းဝႃႈၼႃႇ ပိူဝ်ႈတူၺ်းႁႃႉၼႆၵေႃႈ ၶွမ်ႇမႅၼ်ႉမႃးၵေႃႈလႆႈၼႆၼေႃႈ။ ႁဝ်းဝႃႈတူဝ်ႁႃႉၵူၺ်းယဝ်ႉဝႃႈၼႃႇ မၼ်းဢမ်ႇတၢၼ်ႇဝႃႈၸဝ်ႈႁဝ်းၼႆၼႃႇ မၼ်းဢမ်ႇတၢၼ်ႇႁွင်ႉၼႃႇ မၼ်းဢမ်ႇတၢၼ်ႇႁွင်ႉဝႃႈ ၸဝ်ႈၶူးႁႃႉ ၸဝ်ႈၸၢင်းႁႃႉ ၸဝ်ႈမူၼ်ႁႃႉၼႆ မၼ်းဢမ်ႇတၢၼ်ႇႁွင်ႉလႄႈ ႁႃႉဢမ်ႇႁွင်ႉၼႃႇ။ ႁဝ်းၵေႃႈႁူႉ လွင်ႈသိၼ်လွင်ႈထမ်းထမ်ႇမၼႆႉႁူႉ ယင်းမၼ်း ဢၼ်ႁူႉၼႆႉမီးလူးၼႃႇ။ ၽၢၵ်ႇထိုင်ဝႆႉ ဢၼ်ၽဵတ်ႉမၼ်းဝႃႈ လမ်ႉလူၺ်ႈငိုၼ်းထွင်း ဢၼ်ဝႃႈၼႆႉ ပဵၼ်ဝႂ်သင်ႇၵၢၼ်းၼႆလႄႈ ဢဝ်ႁုၼ်ႇႁၢင်ႈ ၼၼ်ႉၼႆလႄႈ မႃးတၢင်ႇ ၵူၺ်းၵႃႈ ၶဵၼ်ၶဝ်ႈၵႂႃႇ တိုၼ်းဢွၵ်ႇတၢင်းလူင် မၼ်းမွၵ်ႈႁႃႈပႅတ်ႈႁႃႉ ဢမ်ႇၼၼ်ၵေႃႈ မၼ်းၽဵတ်ႉၶဝ်ၼႆႉ ၼမ်ၼၢႆလႄႈ ဢမ်ႇႁၼ်ႁႃႉၼႆ တႄႉဢမ်ႇႁူႉယဝ်ႉဝႃႈၼႃႇ။ ၶဵၼ်ၶဝ်ႈၵႂႃႇ ဢမ်ႇႁၼ် ပိူဝ်ႈႁၼ်ၼႆ ႁႃးတေတူၺ်းၼႃႈမၼ်းလီလီ ယိင်ႈၵႂႃႇၼၼ်ႉၼႃႇ ႁႃးတေတူၺ်းၼႃႈမၼ်းလီလီဢႃႉၼႃႇ။ တၢင်ႇဝႆႉယူႇ လမ်ႉလူၺ်ႈငိုၼ်းထွင်းၼႆဝႃႈ တၢင်းလၢတ်ႈမၼ်းၵျႃႉယူႇႁႃႉၼႆၼေႃႈ။ တၢင်းလၢတ်ႈမၼ်းမႃးၼႆႉ ပဵၼ်ဝႂ်ၼၢင်းၽြႃးၽႃႈလိူင်ယူႇႁႃႉ မၼ်းတၼ်ယူႇႁႃႉၼႆၼေႃႈ။ ၼႃႇ ၽၢၵ်ႇထိုင်ဝႆႉၼႃႇ ပေႃးဝႃႈတေဢၼ် တႅမ်ႈလူင်းမိူၼ်ၼၼ် လွင်ႈဝႃႈၵူၼ်းယႃႉဝၢၼ်ႈယႃႉမိူင်း ယႃႉတႆးၽိတ်းၵၼ် ဢၼ်ဝႃႈၼၼ်ႉၼႃႇ ထွမ်ႇတူၺ်းဢႃႈလႄႈၼႆ ယႃႉတႆးၽိတ်းၵၼ်ႁႃႉ။ ၽႂ်လႂ်ႁဵတ်းၽိတ်းၵေႃႈဝႃႈၵူၼ်းၼၼ်ႉၽိတ်းၵူၺ်း၊ ၽႂ်လႂ်ႁဵတ်းထုၵ်ႇၵေႃႈဝႃႈၵူၼ်းၼၼ်ႉထုၵ်ႇၵူၺ်းၼႃႇ။ မၢၵ်ႇတႃမီးယဝ်ႉႁႃႉ ဢၼ်ဝႃႈလမ်ႉလူၺ်ႈငိုၼ်းထွင်းၼႆႉ မၢၵ်ႇတႃၼႆႉမီးႁႃႉသွင်ၶွၼ် ႁူၼႆႉမီးႁႃႉသွင်ၽၢႆႇၼႃႇ။ ထၢမ်ထိုင်တူၺ်းၼေႃႈ။ ဢၼ်မၼ်းဢမ်ႇတၼ်းႁွင်ႉၸဝ်ႈလႄႈ ၶႃႈၵေႃႈဢမ်ႇႁွင်ႉၸဝ်ႈၼႃႇ၊ ဢမ်ႇႁွင်ႉယဝ်ႉဝႃႈၸဝ်ႈၼႆႉၼႃႇ၊ မၼ်းဢမ်ႇတၼ်းႁွင်ႉၼႆၼေႃႈ။ ပေႃးဝႃႈၶႂ်ႈတႅမ်ႈမိူၼ်ၼၼ် ၵေႃႈမိူဝ်းၵႂႃႇယူႇၸွမ်း သီႇႁႃႈသူႇလႃႇ လႅၼ်ၵိၼ်ၶဝ်ႈတၵႃႇၵူၼ်းမိူင်းယဝ်ႉလႄႈ လႅၼ်ၵႂႃႇဝၢၼ်ႈႁႆးၼၼ်ႉၼႃႇ၊ မိူဝ်းယူႇၵႃႈၼၼ်ႉၼၼ်ႉလႄႈ ယႃႇပေဝႆႉၼင်ၽြႃးယူႇၼႂ်းမိူင်းထႆးၼႆႉၼႃႇ။ မိူဝ်းၵႂႃႇယူႇၸိုင် သီႇႁႃႈပိၵ်ႉတႃႇၼၼ်ႉၼႃႇ၊ သီႇႁႃႈငႃးလၢႆးယူႇၼၼ်ႉၼႃႇ ၼႃႇ။ မိူဝ်းၵႂႃႇႁဵတ်းၼၼ် မၼ်းဢမ်ႇတၼ်းၼႃႇ။ တေလႆႈႁွင်ႉၸဝ်ႈၵေႃႈ မၼ်းဢမ်ႇတၼ်းႁွင်ႉၸဝ်ႈဢႃႈၼႃႇ။ တေလႆႈႁွင်ႉၸဝ်ႈမူၼ်ၵေႃႈ မၼ်းဢမ်ႇတၼ်းႁွင်ႉၸဝ်ႈမူၼ်၊ တေလႆႈႁွင်ႉၸဝ်ႈၸၢင်းၵေႃႈ မၼ်းဢမ်ႇတၼ်းႁွင်ႉၸဝ်ႈၸၢင်း။ တေဝႃႈၸဝ်ႈၶူးၵေႃႈ မၼ်းဢမ်ႇတၼ်းႁွင်ႉၸဝ်ႈၶူး လႄႈႁွင်ႉဝႃႈမၼ်းဝႆႈၽႃႈလိူင်ၼႆၵူၺ်းယဝ်ႉဝႃႈ ၼေႃႈ။ တူဝ်လႄႈ ဢဝ်တၢင်ႇလူင်းႁႄႉႁႃႉၼႃႇ ၶႅပ်းႁၢင်ႈႁႃႉ။ ႁဝ်းယႃႉၵူၼ်း ယႃႉဝၢၼ်ႈယႃႉတႆးၼႆႉ ယႃႉၵူၼ်းမိူင်းၼႆႉ ယႃႉတီႈလႂ် လၢတ်ႈၸွမ်းဢၼ်မၼ်းမႅၼ်ႈမၼ်းၵူၺ်း။ ၵၢင်ၸႂ်ၼမ်ႉၸႂ်တႆးၵူၺ်း ဢမ်ႇလႆႈၵိၼ်သေဝၢတ်ႇသေပျႃးၼႃႇ။ ယူႇထုပ်ႉဢမ်ႇမီး မီးၽဵတ်ႉၼႆႉ ႁဝ်းဢမ်ႇလႆႈၵိၼ်ငိုၼ်း ၶႂ်ႈႁူႉၵေႃႈၼႃႇ ဢမ်ႇလႆႈၵိၼ်ငိုၼ်း လၢတ်ႈလၢႆလၢႆၵူၺ်း။ ပႆသဵင်ႈၵၼ်ၼႆႉ ထႅင်ႈၵွၼ်ႇ ၼမ်ႉၸႂ်တႆးႁူဝ်ပၢၵ်ႇၵူၺ်းၶႃႈ ၼႆႉ ၼႆႉ ၼႆႉ။ ၼင်ႇႁိုဝ်ၵူၼ်းမိူင်းတႆးတေလႆႈႁူႉဝႃႈ တီႈလႂ်ပဵၼ်တီႈလႂ် တီႈလႂ်ပဵၼ်ၸိူင်ႉႁိုဝ် ၼေႃႈ။ ပေႃးဝႃႈၶဝ်ႈတူၺ်းၼႂ်းယူႇထုပ်ႉမိူင်းတႆး ႁဝ်းဢမ်ႇတူၺ်းလႆႈၼႃႇ။ လၢတ်ႈၼႄႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ဢၼ်ၸမ်ပႆႇပူပွင်ႇတႃလႅင်း တေႁႂ်ႈပူပွင်ႇတႃလႅင်း ပိူင်ၽႆးပၼ်ၵူၼ်းမိူင်းၵူၺ်းၶႃႈ ၼမ်ႉၸႂ်တႆးၵူၺ်း ဢမ်ႇလႆႈၵိၼ်သင်ၼႃႇ။ ဢမ်ႇမီးယူႇထုပ်ႉ ဢမ်ႇမီးၽဵတ်ႉၵိၼ်ငိုၼ်းဢီႈသင် ၽၢၵ်ႇထိုင်ဝႆႉၼႃႇ။ ဢမ်ႇလႆႈၵႂႃႇႁႃလႅၼ်ၵိၼ်ငိုၼ်းၽႂ်လႂ် ဢမ်ႇလႆႈၵႂႃႇႁႃလွၵ်ႇၵိၼ်ငိုၼ်းၽႂ်လႂ်မႃးၼႃႇ။ လၢတ်ႈၼႄဝႆႉ ဢၼ်လမ်ႉလူၺ်ႈငိုၼ်းထွင်းၼၼ်ႉၼႃႇ။ ၼႃႇ ဢမ်ႇလႆႈၵိၼ်ငိုၼ်းၽႂ်လႂ် ဢမ်ႇလႆႈၵိၼ်ငိုၼ်းလိူၼ်ၽႂ်လႂ် မီးငိုၼ်းလိူၼ်ႁဵတ်းၵၢၼ်ၼွႆႉၵေႃႈယဝ်ႉဢႃႈ။ ၽၢၵ်ႇထိုင်ဝႆႉ ႁႂ်ႈၶဝ်ႈၸႂ်ႁႄႉၼႃႇ။ ၶႂ်ႈဝႃႈၼႆဢႃႈဝႃႈၼေႃႈ။ ၼႃႇ ၼႆလႄႈ ယဝ်ႉၵႂႃႇယဝ်ႉဢႃႈ လမ်ႇရူၺ်းငိုၼ်းထွင်းဝႃႈၼၼ် ပိူဝ်ႈႁၼ်ႁႃႉၼႆၵေႃႈ ၶေႃႇမႅၼ်ႉမႃးၵေႃႈလႆႈၼႆၼေႃႈ။ ၶႂ်ႈၶေႃႇမႅၼ်ႉလိၵ်ႈထႆးၵေႃႈလႆႈ ၶႂ်ႈၶေႃႇမႅၼ်ႉလိၵ်ႈမၢၼ်ႈၵေႃႈလႆႈ ၶႂ်ႈၶေႃႇမႅၼ်ႉလိၵ်ႈတႆးၵေႃႈလႆႈၼႆၼေႃႈ။ ပိူဝ်ႈဢင်းၵိတ်ႉတႄႉ ႁႃႉဢမ်ႇႁူႉ တေလႆႈၸႂ်ႉပိူၼ်ႈဢၢၼ်ႇၵေႃႈယဝ်ႉ ပိူဝ်ႈဢင်းၵိတ်ႉတႄႉ ႁႃႉဢမ်ႇမေႃၼႃႇ။ ၽၢၵ်ႇထိုင်ဝႆႉဢႃႈ။ မိူဝ်ႈဝႃးၼႆႉ ဢၢႆႈလိင်းလူမ်း ဢၢႆႈလွႆၶေႃၼႆႉ သပ်းပၼ်ႁွင်ႉ မႂ်းမီးၸွၵ်းလႂ်ဢႃႈ မႂ်းမီးၸဵင်ႇလႂ်ဢႃႈ ၼမ်ႉၶမ်းၼႆႉ မူႇၸေႊၼႆႉ ၵႃႈတေၵႂႃႇၸူးမႂ်း ၵႂႃႇယိုဝ်းၵၼ်ၼေႃႈ ၸႃႉၵေႃႈ ႁဝ်းယိုဝ်းၵၼ်ၼေႃႈၼႆႉ တႄႉမၼ်းလႆႈယိပ်းၵွင်ႈပွတ်းယွၵ်းဢၼ်ၼၼ်ႉၼႃႇ ယိုဝ်းၼႆႉၵေႃႈ ၵွၼ်းဢွၵ်ႇဢုၺ်ဢုၺ် ပၢႆၵွင်ႈမၼ်းၼၼ်ႉၼႃႇ ၼႃႇ မီးၵွင်ႈယွၵ်းဢၼ်ဢၼ်ၼႆႉ ႁႃပျႃးလွင်ႈၼမ်ႉၵတ်ႉမၼ်းၼႃႇ မိူဝ်ႈဝႃးၼႆႉ ၽႃႉလင် ၵမ်တႃမိုဝ်းၼႂ်းထူင် မွင်းလင်ၼႂ်းၵူဝ်ယဝ်ႉဢႃႈ ၼႃႇ ႁႃၵေႃႈ ၶေႃႇမႅၼ်ႉမၼ်းၼႆႉဢဝ်ၼႃႇ ယိုဝ်းမၢၵ်ႇဢၢႆႈၵေႃႈ ဢမ်ႇလူမ်ႉယဝ်ႉဝႃႈၼႃႇ ၵွင်ႈမႂ်းၼၼ်ႉၼႃႇ။ ဢလူဝ်း ၼၢင်းမျႃႉၸိင်ႇဢိူဝ်ႈ ၶႂ်ႈၶဝ်ႈမိူင်းထႆးမိူဝ်ႈလႂ်ၵေႃႈ ၶဝ်ႈလႆႈ ၶဝ်ႈမိူဝ်ႈလႂ်ၵေႃႈ ၶဝ်ႈလႆႈ ၶဝ်ႈႁူပ်ႉၵၼ်ၵေႃႈလႆႈၼႃႇ ၵဝ်ၶႂ်ႈၶူဝ် ၵဝ်ၶႂ်ႈၶူဝ် ႁႃၶေႃႇမႅၼ်ႉမၼ်း မၼ်းၸႂ်လမ်ၼႃႇ ယဝ်ႉဝႃႈ ၼႃႈၵမ်ၼႃႈလမ် ယိုဝ်းမၢၵ်ႇႁႂ်ႈၵေႃႈ ဢမ်ႇလူမ်ႉယဝ်ႉ မိူဝ်ႈဝႃး ၵွင်ႈမႂ်းၼၼ်ႉၼႃႇ ဢဝ်ၵေႃႈဝႃႈၼႆ မၼ်းၼႄဝႃႈ ၵူၼ်းယူႇမိူင်းထႆးၼႆႉတႄႉၼႃႇ ၼႃႇ ႁဝ်းၵေႃႈယူႇမိူင်းထႆးၵေႃႈလူး မၼ်းၼႄၼႃႇလူး ႁဝ်းၵေႃႈဝႃႈ ယိုဝ်းမၢၵ်ႇႁႂ်ႈၵေႃႈ ဢမ်ႇလႄႈ ဢမ်ႇလူမ်ႉယဝ်ႉမႃး ၵွင်ႈမႂ်းၼၼ်ႉၼႃႇ ၶဝ်ႈမိူင်းထႆးၵေႃႈလႆႈဝႃႈ ၶဝ်ႈမႃးႁူပ်ႉၵေႃႈလႆႈ ဢၢႆႈလိင်းလူမ်း ဢၢႆႈလွႆၶေႃ လူပ်းပႅတ်ႈယဝ်ႉဝႃႈ ၶလိပ်ႉၼၼ်ႉၼႃႇ မီးယဝ်ႉဝႃႈ ပိူဝ်ႈပိူၼ်ႈလၢတ်ႈဝႃႈ မႂ်းၽႃႉ မွင်းလင်ၼႃႈၵူၺ်း မၼ်းၽိတ်းၸႂ် လူပ်းပႅတ်ႈယဝ်ႉဝႃႈ ဢမ်ႇမီးယဝ်ႉဝႃႈ ၶလိပ်ႉၼၼ်ႉၼႃႇ ႁဝ်းဢၢင်ႈၸႂ်ႉပိူၼ်ႈလူတ်ႇပၼ်ၼႃႇ ဢၼ်ၼၼ်ႉမၼ်းလႃႇတိၵ်းတိၵ်းၼႃႇၼႃႇ ႁဝ်းဝႃႈႁႂ်ႈၸႂ်ႉပိူၼ်ႈလူတ်ႇပၼ် ၽိူဝ်ႇၶဝ်ႈတူၺ်းမႃး သိပ်းပႃႇပူႇယဝ်ႉဝႃႈ မၼ်းလူပ်းပႅတ်ႈယဝ်ႉဝႃႈ ၵတိမတိဝူဝ်း ၵတိမသီႇၼႆႉ လူႉလႄႈဝႃႈ ဢမ်ႇမီးၵတိ လုၵ်ႈၽူႈၸၢႆးမၼ်းၸဝ်ႈၼႃႇ ပဵၼ်လုၵ်ႈၽူႈၸၢႆးမၼ်းၸဝ်ႈ ပဵၼ်လုၵ်ႈၵၢင်လၢႆး ၶွင်ပဵၼ်မၢၼ်ႈၼေႃႈ မႄႈမၼ်းပဵၼ်မၢၼ်ႈၼေႃႈ ဢဝ်ပႅတ်ႈဝႆႉၶၢင်ႈတၢင်းလႄႈ တႆးမႃးၵဵပ်းလဵင်ႉၼႆၼႃႇ တေႃႇပိူၼ်ႈႁွင်ႉဢၢႆႈမၼ်းထၢၵ်ႇ ဢၢႆႈမၼ်းထၢၵ်ႇလွႆၶေႃ ၼေႃႈ။ မႂ်ႇသုင်ၵူႈၵေႃႉၶႃႈ တေႁဵတ်းၵၢၼ်ယဝ်ႉၼႆၶႃႈၼေႃႈ။ ပေႃးဢမ်ႇႁဵတ်းၵၢၼ်ၵေႃႈ ဢမ်ႇမီးငိုၼ်းၼႆၶႃႈၼႃႇ။ တေႁဵတ်းၵၢၼ်ယဝ်ႉၶႃႈ။ ဢၼ်ၼႆႉ ပေႃးလၢတ်ႈယဝ်ႉၼႆတႄႉ ဢၢႆႈမႃလမ် တေသပ်းၵႂႃႇၵမ်းလဵဝ်ယဝ်ႉဝႃႈၼႆၼႃႇ။ မၼ်းၵေႃႈႁႃၵိၼ် ယဵတ်ႉသႆႈလေႃႇတႅၵ်ႇမၼ်းၼႂ်းယူႇထုပ်ႉ တပ်ႉၵမ်းလဵဝ်ယဝ်ႉဝႃႈ။ ဢၢႆႈၼႆႉၵေႃႈၼႃႇ လၢတ်ႈၵေႃႈဢမ်ႇၶဝ်ႈၸႂ် မီးႁူမီးတႃ ဢၢႆႈၼႆႉၼႃႇ ဢၢႆႈတႃမူၼ်ႈ ဢၢႆႈတႃမွတ်ႇ ဢၢႆႈတႃမူဝ်းဢႃႈ ဢၢႆႈၸဵင်မဝ်းၼႆႉၼႃႇ ၼႃႇ ဢၢႆႈပိူၼ်ႈလၢတ်ႈလႆႈ လႆႈလွင်ႈပၢႆးပိင်ႇၺႃႇသင်ဢႃႈ ပိူၼ်ႈလွင်ႈပၢႆးပိင်ႇၺႃႇၼႆႉ ဝုၼ်ႇၸိုဝ်ႈမႂ်းၼႆႉ ထူးသင်လေႃႇ မႂ်းဝႃႈ ပိင်ႇၺႃႇဝုၼ်ႇၸိုဝ်ႈမႂ်းၼႆႉ ဢဝ်ၸဵတ်းၵူၼ်ႈၵူၺ်း မၼ်းၶႂ်ႈႁူႉၼႃႇ ဢၢႆႈၸဵင်မဝ်းၵေႃႈ ၽၢၵ်ႇထိုင်ဝႆႉမႂ်း ပိင်ႇၺႃႇမႂ်းၼႆႉ ဢဝ်ၸဵတ်းၵူၼ်ႈၵူၺ်း ၼႃႇ ၶလိပ်ႉႁႃႉၼႆႉ မႃးၵႂႃႇယဵတ်ႉသႆႈလေႃႇတႅင်ႇမႃး ၼႂ်းယူႇထုပ်ႉမႃး ၵူႈဢၼ် မၼ်းလိူဝ် ၼႃႇ လၢတ်ႈဢီႈသင် ၵႂႃႇလၢတ်ႈၼႂ်းတိၵ်ႉတွၵ်ႉၵေႃႈ ဢမ်ႇလိူဝ် မႂ်းသပ်းမူတ်း ၼႃႇ ပိင်ႇၺႃႇၸိုင်မႂ်းၼႆႉ ပိင်ႇၺႃႇၸဵတ်းၵူၼ်ႈၵူၺ်း ၵေႃႈဝႃႈၼႆႁႃႉၼႃႇ ဢၢႆႈၸဵင်မဝ်းၵေႃႈ ၽၢၵ်ႇထိုင်ဝႆႉမႂ်း ၵမ်းၼႆႉၼႃႇ ၵေႃႈတေလူင်းလႅင်းၼႃႇ ၵေႃႈတေၽၢၵ်ႇထိုင်ဝႆႉမႂ်း ၼႃႇ ၵေႃႈတႄႉၵေႃႈ မီးႁူဝ်ၶေႃႈမၼ်းၼႆႉ မႃးၵႂႃႇတၢင်ႇႁႃတၢႆမႂ်းၼႆႉၼၼ်ႉ မႃးတၢင်ႇႁႃယဵတ်ႉသႆႈလေႃႇတႅင်ႇမၼ်းၼၼ်ႉ ၼႂ်းယူႇထုပ်ႉမၼ်းၼၼ်ႉ မီးတၢင်ႇႁူဝ်ၶေႃႈမၼ်းၼၼ်ႉ ၵွၵ်းႁူဝ်မႂ်းယူႇ ႁူဝ်ၶေႃႈမၼ်းၼၼ်ႉၼႃႇ ႁႃႉ ႁူဝ်ၶေႃႈၼၼ်ႉၼႃႇ ၵွၵ်းႁူဝ်မႂ်းယူႇ ၼႃႇ ဢၢႆႈႁႃယဵတ်ႉသႆႈလေႃႇတႅၵ်ႇၸွမ်းလင်ၵူၼ်းၼႆႉ ဢၢႆႈၼႆႉ ႁႃႉ ဢဝ်ၶႂ်ႈၶူဝ်ၼႃႇ ဝႃႈပိူၼ်ႈမီးယူႇထုပ်ႉ မၼ်းဢမ်ႇၼႃႇလူဝ်ႇ မၼ်းဢမ်ႇၼႃႇလူဝ်ႇပိူၼ်ႈ မႂ်းႁမ်ႉၵႂႃႇႁႃလၵ်ႉၶလိပ်ႉပိူၼ်ႈၼႆလႄႈ ၵႂႃႇႁႃတၢင်ႇၵိၼ်ၵူၺ်းၼင်ႇၵဝ်ႇ ၼႃႇ ၽၢၵ်ႇထိုင်ဝႆႉမႂ်းဢႃႈ ဢၢႆႈသတ်းတူဝ်ၼႆႉၵေႃႈ ဢမ်ႇလဵၼ်ႈလဵၼ်ႈ ဢၢႆႈသတ်းတူဝ်ၼႆႉ ဢၢႆႈပိၵ်ႉတႃၼႃႇ ဢၢႆႈၸဵင်မဝ်းၼႃႇ။